ၸဝ်ႈတေႃႇတေႃႇ ပေႃးလုၵ်ႈလၢင်းယဵဝ်ႈတၢင်းသၢႆႉ ပၢႆႈၶၢႆႉဢဝ်လုၵ်ႉၶိုၼ်ႈ တဵမ်ၼွၼ်းမွႆႈတၢင်းၶႂႃ ပေႃးလုၵ်ႈလၢင်းယဵဝ်ႈတၢင်းသၢႆႉ ပၢႆႈၶၢႆႉဢဝ်လုၵ်ႉၶိုၼ်ႈ တဵမ်ၼွၼ်းမွႆႈတၢင်းၶႂႃၼႆၼႆႉ။ ၵမ်းၼၼ်ႉ မႄႈၵေႃႈ ၵမ်းဝႃႈၽိတ်းလိူတ်ႈ ၵမ်းဝႃႈၽိတ်းၽူၼ် ထူၼ်ႈလိူဝ် ပိူဝ်ႈဢၼ်လုၵ်ႈၵဝ်ႇ ၵွႆးၵွႆး မၢင်ပွၵ်ႈမိူဝ်းပွႆး သမ်ႉပေႃးဢၢင်ႈလႄႇၽႃႇဝႅၼ် ၶီႈလိုၼ်း ပိတ်းၸပ်းမႃးၽႃႇၼႆ။ မႃးႁူႉပဵၼ်ၸိူင်ႉၼႆၼႆႉ ပဵၼ်မႄႈပဵၼ်ပေႃႈၵူၼ်း ထူၼ်ႈၵႄႇၼႃႇ ႁႃလဵင်ႉလုၵ်ႈလဵင်ႉလၢင်း ႁၢင်ႈပေႃးဢူၼ်ႈပေႃးဢွၼ်ႇ ပဵၼ်ၵၢမ်ႇတႄႉတႄႉၼႃႇၵၢမ်ႇ။ လႆႈမႃး 10 လိူၼ်ၸမ်ၶဝ်ႈ 9 လိူၼ်တိုၵ်ႉၵိုင်ႇၶိုင်ႈ ၵျၢမ်ႇဢၢင်ႈၽိုၵ်းယၢင်ႈမၢင်ပွင် သဵၼ်ႈလူမ်းသဵၼ်ႈလုၵ်ႉတုၵ်းမႅၼ်ႈ သဝ်မႆႉလၵ်းၸပ်းၽႂ် မႄႈၽိုၵ်းတွမ်ဢဝ်လုၵ်ႈသုၵ်း ယႃႇပႆယၢင်ႈဝၢင်းတမ်း။ ၵမ်းမႄႈပေႃးလႆႈၸွမ်းပၢမ်ႇၸွမ်းၸွႆႈ ၸွမ်းႁွႆပႃလုၵ်ႈလၢင်းယူႇတႃႇသေႇ သေၵွပ်ႈၵွင်ႈလင် သေၵွပ်ႈၵွင်ႈလင်ၼႆၼႆႉ။ မၢင်ပွၵ်ႈၵိၼ်ၼိူဝ်ႉၵိၼ်ပႃ ၵၼ်ၼႅတ်ႈလိူၵ်ႈႁႃ ဢဝ်ပၼ်ၼိူဝ်ႉလီၵွႆးၵွႆး မီးသွႆးယဝ်ႉ ဢဝ်ၵူၼ်းၼုၵ်ႉၶဝ် ႁဝ်းၵေႃႈပဵၼ်မႄႈပဵၼ်ပေႃႈ ၵူၺ်းလႆႈၵိၼ်ၼိူဝ်ႉ ၸပ်းလုမ်ႈၸပ်းၵၢင်ပႃႈၼင်ႇၼႆ။ ၸဵမ်မိူဝ်ႈၽိုၵ်းယၢင်ႈၽိုၵ်းၵႂႃႇ မႃႇတႃႇၸဝ်ႈၸင်ႇဝႃႈ သဵင်ႈသဵင်ႈတွမ်တွမ် သဵင်ႈသမ်ႉပေႃးဢူၼ်ႈယွမ်းယွမ်း မွမ်းမွမ်း တိုၼ်းလဵင်ႉၵိၼ်ဢၢမ်းၶမ်း လုၵ်ႈၸၢႆးဢွၼ်ႇတႃမွၼ်း တႃမွၼ်း။ တိုၵ်ႉၵႅမ်ယၢင်ႈသိုင်ႈသၢင်ႈဝၢင်းဝိူဝ်ႈ တိုၵ်ႉၵႅမ်ယၢင်ႈသိုင်ႈသၢင်ႈဝၢင်းဝိူဝ်ႈ ၶီႇမိူဝ်ႈၶမ်းလဵဝ်ႁႆႈလုၵ်ႈၸၢႆး ဢွၼ်ႇတေယဵင်ႈၵႂၢမ်းၵူၼ်း။ ၼူၼ်းၼႃႇႁိုဝ် သႂ်ႇမီးၸွမ်း ဢုမ်ႈၸွမ်းႁွပ်ႇ ၸွမ်းမႃးပႂ်ႉတူၺ်းလွမ် ၶမ်းမႄႈပေႃႈၶေႃႈပေႃႈယွမ်းမႃးတႄႉတႄႉ။ မၢင်ပွၵ်ႈလုၵ်ႈၵေႃႈႁဵတ်းႁၢႆႉ လၢၵ်ႈမႃးၶၢႆမေႃႈဝၢၼ်ၶိုင်ႈ ယၢၼ်တိတ်းပိူၼ်ႈၶဝ် မႄႈၸဝ်ႈပေႃႈလႄႈသၼ်ႇသဝ် ပေႁၢႆႉၵျၢမ်းလႄႈႁိုၼ်ႁွမ် ပေႁၢႆႉၵျၢမ်းလႄႈႁိုၼ်ႁွမ်ၼႆ။ လွမ်မႃးပႂ်ႉၸွမ်း ပွၼ်ႈပၼ်ၶဝ်ႈၶမ်း လုၵ်ႈပေႃႈ သွတ်ႇၵၢင်ႁိူၼ်းၼႆႉ ၵၢင်ႁိူၼ်း။ လုၵ်ႈၵေႃႈဝႆႉႁၢႆႉၼႃႇ ၵႂႃႇတၼ်းလၢၵ်ႈမႃးၵၢၼ် ၶိုၼ်ႈၽိူၼ်ၶဝ်သေယဝ်ႉ ၼွၼ်းယွတ်ႇဝၢင်းမွႆႈတူဝ်လိူၼ်။ မႃးၵႄႈႁိူၼ်း ၽိူၼ်ပၼ်ႇၵိၼ် သေႃးတၵ်းမေႃႈ ၶဝ်ႈမေႃႈၽၵ်းမဝ်ႇ ႁိုဝ်ဝႆႉၵိုတ်းသင် ႁိုဝ်ဝႆႉၵိုတ်းသင်လႆႈၼႄႇ ၼႆၼႄႇၼေႃႈ။ သင်ဝႃႈလုၵ်ႈၵေႃႈ ၵျွၵ်ႉလႅတ်ႈ ဝႅၼ်ဝူၼ်ႉဢွၼ်ႇ ထူၼႂ်းႁိူၼ်း ၸိူၼ်းတူဝ်ဝၢင်းၶျႃး ဢလႃး တႄႉတၢင်းႁၢႆႉၸႂ်ၵေႃႈ တိၼ်မဝ်တူၺ်းၼႃႈတူၺ်းလင် ဝၢင်းတႄႉ မၢင်ပွၵ်ႈၶမ်း လုၵ်ႈၵိၼ်ယဝ်ႉၶၢႆပႅတ်ႈ ၶမ်းမႄႈၵႃႈၼႅတ်ႈၵဵပ်း မႃးၵွပ်ႈၵိၼ်ၶိုၼ်းၼႆႉ ၵိၼ်ၼႃႈၶိုၼ်း။ လူင်တႄႉ ဢမ်ႇႁူႉဢမ်ႇပွင်ႇ ၽွင်းဢၼ်ပီႈတႃႇမႃႇတႃႇ ၽြႃးၶမ်းၸဝ်ႈ ပေႃးသုၵ်ႉသၼ်ႇသဝ်း ႁႃလွင်ႈၶမ်းငိုၼ်း။ တိုၼ်းၼႃႈသမ်ႉမႃး မၢင်ပွၵ်ႈယင်းတိုၵ်ႉၵိၼ်ၶဝ်ႈ ပၢႆလေႃႇဝႅၼ်ယဝ်ႉ ဢဝ်ၼမ်ႉၽၵ်းပိၼ်ႇ ၵိၼ်ၵေႃႈႁိုဝ်ထၢၼ်ႇတၼ်းဢိမ်ႇ ၸၢႆးလုၵ်ႈပေႃးၶီႈၼူၵ်ႉၵူၼ်ႇ ၵိၼ်ၵေႃႈႁိုဝ်ထၢၼ်ႇတၼ်းဢိမ်ႇ ၸၢႆးလုၵ်ႈပေႃးၶီႈၼူၵ်ႉၵူၼ်ႇ ထႅင်ႈၼႆႉ။ ၵႃႈၼႅတ်ႈၼႂ်းၸဵတ်းလၢင်ႉသၢင်ႇသီႇ ၵႃႈၼႅတ်ႈၼႂ်းၸဵတ်းလၢင်ႉသၢင်ႇလီ မႄႈသီၶႆႇၼုင်ႈ တုၵ်းယွၼ်းပိူင်လႂ် ပိၵ်ႉသမ်ႉၶၢၼ်ႉၸႂ် ၵႃႈၼႅတ်ႈသိုဝ်ႉပၼ်မူၼ်းၸေး ၵွၼ်ႇလၢင်းသေဢွၼ်ႇၸႂ် လႆႈၵိၼ်ၽူၼ်ၼႆ။ သဵမ်ႈတီႈၵူၼ်းလႄႈတင်းသေ မၢင်မိူဝ်ႈၶူဝ်း ပေႃႈၶူဝ်းမႄႈပေႃႈၽင်ယွၵ်ႇ ၼႅတ်ႈၸေႃးယဵပ်ႇၸုၵ်းၼုင်ႈဝဵၼ်း ႁွတ်ႈတူဝ်ၶိင်းၼႂ်းတူဝ်ၶိင်း။ ၶႂ်ႈၵိၼ်ပေႃးလႆႈၶၢမ်ႇယဵၼ် ၵဵပ်းဝဵၼ်းသိမ်းဢႅင်ႇ သႅင်ဢွၼ်ႇၵေႃႈပဵၼ်လုၵ်ႈတုၵ်ႉတဝ်ႈ ၸဵမ်ၵူႈၸၢႆး။ ၶိင်းမိူဝ်ႈၽွင်းလုၵ်ႈယၢင်ႈလဵၵ်းပႆယႂ်ႇ လွမ်ပႂ်ႉမွင်းၽႂ်သဵဝ်ႈ ပေႉႁဵတ်းၵၢၼ် လွမ်ပႂ်ႉမွင်းၽႂ်သဵဝ်ႈ ပေႉႁဵတ်းၵၢၼ်ၼႆႉ။ ၵၢၼ်လႅၼ်ၸႂ်ႁဵၼ်းဢဝ်တၢင်းလၵ်း ၶဝ်ႈၽၵ်းႁဵတ်း ပၼ်ဢၼ်ပဵၼ်ငိုၼ်း တေသိုဝ်ႉဢဝ်တၢင်းၵိၼ် ပၼ်ပဵၼ်ဝၼ်းဝၼ်း လႆႈယွၼ်းႁၢင်ႈမဝ်ထၢၼ်ႇ ၶွင်သမ်ႉယင်းပႆႇမေႃႁူႉတၢင်းယၢၵ်ႈတၢင်းပၢၼ်။ ပၢၼ်မိူဝ်ႈယင်း ပၢၼ်မိူဝ်ႈၽွင်းလုၵ်ႈယင်းလဵၵ်ႉလႅင်ႇ ၵေႃႈတႅင်ႇသီႇမီးၸႂ် ၵၢၼ်ၵဵပ်းဢွမ်ႈငွမ်ႈ ယႃႇပဵၼ်ၵူၼ်းၼႆႉပဵၼ်ဢႃႇၵူၼ်း။ ၶႂ်ႈၵိၼ်တႄႉၵေႃႈမီးမီး ၶႂ်ႈလႆႈၵေႃႈပေႃးပေႃးၼေႃႈၼေႃႈဢဝ်ၵႂႃႇ မႃႇတႃႇၵေႃႈပဵၼ်မႄႈၸွမ်းၸၢႆး ပၼ်လုၵ်ႈယိင်းလုၵ်ႈၸၢႆးဢွၼ်ပၢၼ်ထၢၼ်ႇပေႃးမူၼ်း။ ၼွၼ်းၼႃႈႁိူဝ်ႈၸွမ်းလုၵ်ႈလၢင်း ႁၢင်ႈၶမ်းမႄႈပေႃႈၶႂ်ႈသပ်းယွင်ႈ ၽွင်းတိုၵ်ႉယၢင်ႈလဵၵ်ႉယၢင်ႈလႅင် ၽွင်းတိုၵ်ႉယၢင်ႈလဵၵ်ႉယၢင်ႈလႅင်ၼႆႉၼႆႉ ၵုင်ႇပေႃႈၵုင်ႇမႄႈ ဢၼ်ဝႃႈၼႆႉ မၼ်းယႂ်ႇ မၼ်းၵႂၢင်ႈၼႃႇ ဢၼ်ဝႃႈၼၼ်ႉ ၶႂ်ႈဢၼ်လုၵ်ႈ ယႃႇလပ်းၼႃႈၵုၼ်း ၵူဝ်သုၼ်ႇပိူၼ်ႈလူႉ ယုမ်ႇတၢၼ်ႇၵၢင်ႇယိုဝ်းလွႆ ၵွႆပၢႆႇၺႃးမၢၵ်ႇၵွၵ်ႇ ယႂ်ႇယဝ်ႉထဝ်ႈတၢႆ တူဝ်ႁၢႆ ႁႂ်ႈၵိုတ်းၸိုဝ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင် လႅၼ်သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈ တီႈမီးတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်ၸႂ် မၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၸွႆႈၵၼ်သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်းသေလႄႈ လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ်တၢင်း လႅင်ႈၶွင်ဝီႇတီႇဢူဝ်ႇ ၼႃႈဝီႇတီႇဢူဝ်ႇ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႆႈသိုပ်ႇသျႄး တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ တၢင်းလႅင်းယူႇထုပ်ႉၵေႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶုၵ်းၶိုမ်ႉၸႂ်ထိုင် ယၢၼ်ႁိုင်မိူင်းႁဝ်း မႃးသဝ်းသၢင်ႈမိူင်း ပိူၼ်ႈႁဵတ်းၼႃႇၼႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢပ်ႇ ယၢမ်းမျၢတ်ႈယဝ်ႉၼႆၶႃႈလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွပ်ႈမႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သင်ႇၶႃႇရႁၢၼ်းသြႃႇ သြႃႇတေႃႇၸဝ်ႈ ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ တႃႇဝုၼ်ပုၼ်ႈၽွၼ်းႁဝ်းၶႃႈ တေလႆႈမႃးၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၸႃႇၵ ၸႅၵ်ႇမႅင်ႇၽႄ ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇၵႂၢမ်းတႆး လႆႈလၢတ်ႈၵႂၢမ်းတႆး လႆႈထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး။ ဝၼ်းၸၼေႇ ဝၼ်းသဝ် ၼင်ႇၼႆ တေလႆႈထွမ်ႇယိၼ်း ၵႂၢမ်းလွင်ႈၶူင်း ၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၵပ်ႈပျႃႇဝေႃးႁႃႇရ ၵႂၢမ်းဝွၵ်း ၸႃႉၸိူဝ်းၼႆႉ ၵႂၢမ်းလွင်ႈၶူင်း ၵႂၢမ်းဢုပ်ႇမၢဝ်ႇဢုပ်ႇသၢဝ် ၸႃႉၸိူဝ်းၼႆႉ ၵေႃႈတေလႆႈႁူပ်ႉထူပ်းထိုၵ်ႇၺႃးၵၼ် ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ ပေႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ၵေႃႈတေလႆႈထွမ်ႇယိၼ်းလူတူၺ်းၸွမ်းၵၼ် လွင်ႈၸၢတ်ႈသႅင်ႇတႆးႁဝ်း တေလႆႈဢဝ်ၸၢတ်ႈမႃးပျႃးၼႄပၼ်ၵၼ်။ တၼင်းလႃႇ တေႃႇထိုင်သွၵ်ႉၵျႃႇ ဝၼ်းၸၼ် တေႃႇထိုင်ဝၼ်းသုၵ်း ၵေႃႈတေလႆႈထွမ်ႇယိၼ်း ၵႂၢမ်းတႆးပၢၼ်မႂ်ႇ တီႈႁွင်ႉဝႆႉၵဝ်ႇၵဝ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၼင်ႇႁိုဝ် ၵၢပ်ႈပၢၼ်ၵဝ်ႇ တေလႆႈၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေလႆႈတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈလီဝူၺ်ႇလီၸင်းလီၸၢၼ်း ယႃႇပေလႆႈၵွင်လင်ပႅတ်ႈ ၸိူဝ်ႉၶိူဝ်းတႆး ပူႇႁဝ်းၼၢႆးႁဝ်းၼေႃႈ။ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽိင်ႈထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် တီႈ 16 ဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 4 ၶမ်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉ။ ပေႃးပဵၼ်လိူၼ်ၸဵင်ၵေႃႈ ပွင်ႇဝႃႈပဵၼ်လိူၼ်မႃႉၶမ်ႇ ၶွင်ၵူၼ်းလုၵ်ႈဝၼ်း။ ၵျႃႉတေႉလႄႈၸၼေႇ ၸၼေႇလႄႈၵျႃႉတေႉ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ တေၸႃႉ ပဵၼ်ဝၼ်းဢွၼ်တၢင်းသုတ်း ၶိင်ႇဢွၼ်တၢင်းသုတ်း။ ပေႃးပဵၼ်လိူၼ်ၸဵင် ပိူၼ်ႈငိူင်ႉဝႄႈ သွင်လုၵ်ႈဝၼ်း ဝၼ်းၵျႃႉတေႉလႄႈၸၼေႇ ၸၼေႇလႄႈၵျႃႉတေႉ ၽတ်းလႄႈသဝ် သဝ်လႄႈၽတ်း ၵွပ်ႈပိူဝ်ႈဝႃႈ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ တၢင်းဢၢင်ႈဢၢၼ်း ဢဵၼ်ဢၢၼ်းယိူင်းမၢႆ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ လိူၼ်ဢွၼ်တၢင်းသုတ်း ဝၼ်းဢွၼ်တၢင်းသုတ်း ၶိင်ႇၼႃႇလီႇ ၵွင်းမွင်းယၢမ်းဢွၼ်တၢင်းသုတ်း ဢၼ်ဝႃႈၼၼ်ႉ ဢၢင်ႈဢၢၼ်း ဢဵၼ်ဢၢၼ်းယိူင်းမၢႆ ၼင်ႇႁိုဝ်ႁဝ်းတေယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၵၢပ်ႈပၢၼ်ၵူၼ်းႁဝ်းၶႃႈ တေလီသေဢွၼ်တွၼ်းသေၵဝ်ႇ။ ဢမ်ႇဝႃႈတေၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး ႁဵတ်းပွႆးပၢင်ၶႅၵ်ႇ ယိင်းလႄႈၸၢႆး ၸၢႆးလႄႈယိင်း တႅပ်းတတ်းၸႂ် တေတေႃႉၶူဝ်းလဵင်း ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး တေၸႃႉသိုဝ်ႉၶၢႆ ပိတ်ႉၸေးၵႃႈၶၼ် တၢၼ်ႇၽူဝ်းယႂ်ႇလူင်ၵေႃႈယဝ်ႉ တေၸႃႉဝၢၼ်ႇၵႃႈသွမ်းၼႃး ၵဵဝ်ႇၸႃး တႃႇတီႈတေၽုၺ်ႇပၢင်လိၵ်ႈပၢင်တြႃး ၽုၺ်ႇပၢင်သွၼ် တေၸႃႉႁဵၼ်းႁူႉပၢႆး ႁူႉပၢႆးမေႃ လွင်ႈတႅမ်ႇ လွင်ႈႁေႃး လွင်ႈႁႆႇ လွင်ႈတိုင် လွင်ႈၵျွၵ်း လွင်ႈၵႃႈ ၶိူဝ်းတႆးႁဝ်းၶႃႈ ၼပ်ႉယမ်ၵူဝ်းၵႂၢႆႇဢဝ် ၸွမ်းလိူၼ်မႂ်ႇလိူၼ်လွင်ႈ ၼႂ်းၼိုင်ႈပီ 365 ဝၼ်း လိူၼ်တင်း 12 ႁူၺ်ႇ ဢမ်ႇဝႃႈလိူၼ်ၸဵင်လိူၼ်ၵမ် တေႃႇပေႃးထိုင်လိူၼ် 12 ၼႆႉ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ လိူၼ်တင်းလိူၼ် တေလႆႈမီးဝၼ်းလီလႄႈ တေလႆႈမီးဝၼ်းပႅတ်ႈ။ ပေႃးၸိူင်ႉၼင်ႇၼၼ် တေၸႃႉႁဵတ်းႁႅၵ်ႈ ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်းၵႂႃႇၼႃႈ ၶိူဝ်းတႆးႁဝ်းၶႃႈ လႄႇၵၼ်ႁဵတ်းႁႅၵ်ႈ ၼႂ်းဝၼ်းလီဝၼ်းမျၢတ်ႈ ဝၼ်းထုၼ်းၶွင်လိူၼ်ၼၼ်ႉ မိူၼ်ၼင်ႇလိူၼ်ၸဵင် မီးဝၼ်းလႂ်လၢႆလၢႆ တေသပ်းလႅင်းၼႄပၼ်ၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ပဵၼ်ဝၼ်းပႅတ်ႈဢေႃႈ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ၶိင်ႇဢွၼ်တၢင်းသုတ်း။ ၵူၺ်းၼႃႇဝႃႈ ၼႃႈၵၢၼ်ႁဝ်း ၵူႈသမ်ႇၵူႈလွင်ႈ တၢင်းႁႃၵိၼ်ႁႃယမ်ႉၶွင်ႁဝ်း ႁဝ်းလႆႈတေၸႃႉႁဵတ်းႁႅၵ်ႈ ၺႃးဝၼ်းလီယဝ်ႉ မိူဝ်ႈၼႆႉ သိုပ်ႇႁဵတ်းၵႂႃႇ ပဵၼ်ပုၼ်ႈၽွၼ်းလီၼေႃႈ။ ၶိူဝ်းတႆးႁဝ်းၵေႃႈ လႄႇၵၼ်ငိူင်ႉဝႄႈ ဝၼ်းမူၺ်ႉ ဝၼ်းပႅတ်ႈ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ ပီႈၼွင်ႉႁဝ်းၶႃႈ။ ဝၼ်းၸၼေႇ ဝၼ်းသဝ် မိူဝ်ႈၼႆႉၼေႃႈ ၽႂ်ဢမ်ႇပေႃး ဢမ်ႇလီတေၸႃႉသိုဝ်ႉသတ်းမႃးလဵင်ႉဢေႃႈ။ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ၽႂ်ဢမ်ႇပေႃး မိူဝ်ႈၼႆႉပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ငိူင်ႉဝႄႈၶႃႈ။ တၢင်းတေဢမ်ႇလီၵေႃႈ တူၵ်းသႂ်ႇတီႈၼႃႈထႅင်ႈ။ ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ၽၢႆႇဢမ်ႇပေႃး ဢမ်ႇလီတေၸႃႉၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈတီႈလိၼ်ၼႃႈလိၼ် ဢမ်ႇလီတေၸႃႉၶုတ်းဝဵၵ်ႈၸွၼ်ႉ တေၸႃႉယႃႉထူမ်ၼႃႈလိၼ် ဢမ်ႇလီႁဵတ်းၶႃႈ လွင်ႈၼႆႉၵေႃႈ ငိူင်ႉဝႄႈပႃး။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉသိုပ်ႇသၢၼ်လူင်းၼႃႈၵၢၼ်မႂ်ႇပႃးထႅင်ႈ။ မၼ်းတေဢမ်ႇမီးတၢင်းတိူဝ်းတွၼ်း မွင်ၵေႃႉၵေႃႈလႆႈၽဵင်ႇပဵင်းမိူၼ်ၼင်ႇၵဝ်ႇ ႁဵပ်ႇႁိူဝ်ႉပႅတ်ႈလၢႆလၢႆ မွင်ၵေႃႉၵေႃႈမီးတၢင်းယုပ်ႈယွမ်းၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ မိူဝ်ႈၼႆႉ ငိူင်ႉဝႄႈ ပႅၵ်ႉသမ်ႉဝႃႈပဵၼ်ဝၼ်းၽူႈမီးပလေႃးယၢမ်း ပႅၵ်ႉသမ်ႉဝႃႈပဵၼ်ဝၼ်းသိတ်ႉထိလွင်ႈၸူၵ်ႈလွင်ႈလၢပ်ႈ ပႅၵ်ႉသမ်ႉဝႃႈပဵၼ်လိတ်ႉတႃႇတိတ်ႉထိဝၼ်းမိူဝ်ႈၼႆႉ ပဵၼ်ဝၼ်းၵုင်ႇယႂ်ႇၵေႃႈမိူဝ်ႈၼႆႉ ၵူၺ်းၼႃႇဝႃႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉၵူဝ်းၵႂၢႆႇတႆႈ ၼႂ်းဝၼ်းလိူၼ်ၸဵင်မူၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၵူဝ်းၵႂၢႆႇဝႆႉတီႈၶဵင်ႇၽြႃးၶဝ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇၼႆႉ ၵႂၢင်ယႂ်ႇတၢၼ်ႇလႂ်ၶႃႈ ပေႃးပဵၼ်ၼႂ်းဝဵင်းၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၵမ်တႅမ်ႈ တႃႇတီႈတေတႅမ်ႈ ၼႃႇမၸိုဝ်ႈသဵင်သႂ် တီႈလႅမ်တဵၼ်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၼေႃႈ။ ပုၵ်ႈၸေႃႇတီႈၼၼ်ႈ ၵျွင်းဝတ်ႉၽြႃးသိင်ၼၼ်ႉ တေလႆႈမီးပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ၸုၵ်းယူႇၵၢင်ပၢင်ႇဝၢင်းၵျွင်း ပႂ်ႉထၢမ်မဵတ်ႉတႃႇမင်ႇၵလႃႇပၼ် ၽူႈမႃးႁွတ်ႈမႃးၽႅဝ် လႆႈၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေၸႃႇဢႃႇယုင်ႇၵုင်ႇမုၼ် ၵႃႇထႃႇပႃႇရမီႇၸဝ်ႈႁဝ်းၶႃႈ ႁဝ်းၵေႃႈၵူမ်ႈၵွမ်ႈၼွမ်းဝႆႈ တေႃႇပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈသေလႄႈ ပုၵ်ႈၸေႃႇတီႈမႄႈပႃႈဝၼ်းၼႃး ဝၢႆႇၼႃႈၶဝ်ႈၵျွင်း တေယူႇၽၢႆႇၶႂႃမိုဝ်း၊ ဝၢႆႇၼႃႈဢွၵ်ႇၵျွင်း တေယူႇၽၢႆႇသၢႆႉမိုဝ်း တီႈၵျွင်းဝတ်ႉၽြႃးသိင်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ လုၵ်းတီႈ 5 ႁွင်ႈတီႈ 5 တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်း ၵႂႃႇပုၵ်ႈၸေႃႇတီႈဝၢင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်း ၼႂ်းဝၢင်းၸဝ်ႈမႄႈၸႃႇမတေႇဝီႇၼၼ်ႉၶႃႈ တၢင်းတႂ်ႈၵၢတ်ႇၼွင်လွၵ်ႇၼႆႉဢေႃႈ။ ယဝ်ႉၵေႃႈ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇလႆႈတီႈပုၵ်ႈၸေႃႇၶွင်တႄႉတႄႉ လႆႈတီႈၵျွင်း ဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၶႃႈ။ သႅင်ႇၵႃႇၽီႇ သီၶဵဝ်ၶဵဝ်ၼၼ်ႉၶႃႈ။ တီႈယူႇၸဵင်ႇၵၢတ်ႇၼၼ်ႉၼေႃႈ ၼႃႈၵျွင်းၽၢႆႇတၢင်းဢွၵ်ႇ ၼွၵ်ႈဝၢင်းၵျွင်းၶႃႈ။ ပေႃးယူႇတၢင်းလွႆတဝ်ႇ တၢင်းႁွတ်ႈ ၸႃႇၸိူဝ်းၼႆႉၵေႃႈ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင် ပီႈၼွင်ႉမွၼ်ႇၸႅမ်ႇၶႃႈ သႅင်ႇတီႈၼၼ်ႈတီႈၼႆႈ ၵျွင်းတီႈၼၼ်ႈတီႈၼႆႈ လႄႇၶၢႆၶႃႈ ၵႂႃႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် ဢၼ်ၼၼ်ႉဢမ်ႇၸႂ်ႈၼေႃႈ။ ၸေႇတၼႃႇဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၶႃႈ။ ၶွင်တႄႉတႄႉ ႁႂ်ႈယုၵ်ႉတူဝ်ယေႃးၶိင်း တၢင်းယိင်းလႄႈၸၢႆး ၼင်ႇႁိုဝ်လႄႈလႂ်ပၢတ်ႈလႂ် ႁဝ်းတေလႆႈလီသေဢွၼ်တွၼ်းသေၵဝ်ႇ။ ပၢတ်ႈၼႆႉယွၼ်းၸူၵ်ႈယွၼ်းလၢပ်ႈ ၼင်ႇႁိုဝ်တေမီးၸူၵ်ႈလၢပ်ႈ။ ပၢတ်ႈတၢင်းၼႃႈ ႁဝ်းတေယွၼ်းတၢင်းယူႇလီ ၼင်ႇႁိုဝ်ႁဝ်းတေမီးတၢင်းယူႇလီတၢင်းၼမ် တၢင်းၵျၢင်ႉတၢင်းၵမ်ႁဝ်း ၼင်ႇႁိုဝ်တေၶိုၼ်ႈယႂ်ႇ ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ သုတ်းတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၼၼ်ႉၵေႃႈ မႄႈလိမ်းမႄႈတႅင် ၸႃႇၸိူဝ်းၼႆႉ ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ဝၢၼ်ႈၵျေႃႇလႄး ႁိူၼ်းပေႃႈလဵင်ႉတွင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႈပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၸၼေႇ ဝၼ်းသဝ်ၶႃႈ။ ႁဝ်းၶႃႈပဵၼ်ၽူႈမီးၼၢမ်ႇၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ မႃးတေသၼ်ထေႇ ၼႂ်းၶူင်းၵၢင်ၵမ်ႇၽႃႇ လႆႈမႃးၵိူတ်ႇၺႃး ဝၼ်းၸၼေႇ ဝၼ်းသဝ် တႃဝုၼ်ႇပုၼ်ႈၽွၼ်း သီလူတ်ႉလႃႇၵႃႇၶီႇ သီၶူဝ်းၼုင်ႈၶူဝ်းဝႆ ႁဝ်းႁဵတ်းႁၢင်ႈႁဵတ်းၽၢင် ဝၼ်းၸၼေႇ ဝၼ်းသဝ် ထူင်ပႅၵ်ႉတိူၵ်ႈပႅၵ်ႉတႃႇ တီႈတေႁွမ်သိမ်းငိုၼ်းၶမ်းပိတ်ႉၸေးႁဝ်း ၼင်ႇႁိုဝ်တေႁွမ်သိမ်းဝႆႉလႆႈၼမ်လိူင်ႇၵႂႃႇ ဝၼ်းတႃႇမိူဝ်းၼႃႈ ၶိူဝ်းတႆးႁဝ်းၶႃႈ။ ၼႂ်းၵမ်ႇၽႃႇလေႃးၵၼႆႉ ဢမ်ႇၸႂ်ႈလႆႈဝႃႈ လွင်ႈသီမီးပီႈၼွင်ႉတႆးမဵဝ်းလဵဝ် ဢမ်ႇၸႂ်ႈ၊ ၵူႈဝၢၼ်ႈၵူႈမိူင်းၶႃႈ။ ၸဝ်ႈၶွင်ႁိူဝ်းမိၼ် ႁဵတ်းၸိူင်ႉၼင်ႇႁိုဝ် ပိူၼ်ႈဢဝ်သီလႅင်၊ ၸဝ်ႈၶွင်ႁိူဝ်းမိၼ် ႁဵတ်းၸိူင်ႉၼင်ႇႁိုဝ် ပိူၼ်ႈဢဝ်သီလိူင်၊ ၸဝ်ႈၶွင်ပၢၼ်ႇငိုၼ်း ႁဵတ်းၸိူင်ႉၼင်ႇႁိုဝ် ပိူၼ်ႈဢဝ်ပဵၼ်သီၶွင်ႇ၊ ၸဝ်ႈၶွင်ပၢၼ်ႇငိုၼ်း ႁဵတ်းၸိူင်ႉၼင်ႇႁိုဝ် ပိူၼ်ႈဢဝ်ပဵၼ်သီသွမ်ႇထဝ်ႈ။ ၼၼ်ႉၵွပ်ႈပိူဝ်ႈဝႃႈ ၸဝ်ႈၶွင်ပၢၼ်ႇငိုၼ်း ၼႂ်းလုၵ်ႈဝၼ်းၶွင်ပိူၼ်ႈ မၼ်းထုၵ်ႇတၢင်းသီတီႈၼၼ်ႈၼႆလႄႈ ပိူၼ်ႈထိုင်ၵူဝ်ႇၵၢႆႇၸွမ်းသီၼၼ်ႉ။ ႁဵတ်းၸိူင်ႉၼင်ႇႁိုဝ် ၶိူဝ်းၶႄႇ ပိူၼ်ႈထိုင်ႁၼ်ဢယေးယႂ်ႇ သီလိူင် လွင်ႈယိူၼ်ႉၼိူဝ်ႉယိူၼ်ႉပႃ ၼၼ်ႉၼႃႇ လွင်ႈၵိၼ်တတ်းတတ်းလုတ်ႉ ပိူၼ်ႈထိုင်ဢဝ်သီလိူင်ၶိုၼ်ႈမႃး။ သီလႅင် ပိူၼ်ႈၼပ်ႉယမ်ပဵၼ်သုၼ်ႇလၢပ်ႈၸူၵ်ႈလၢပ်ႈ ပိူၼ်ႈထိုင်ၼပ်ႉယမ်ပဵၼ်သီလႅင်ၵၼ် ၼၼ်ႉၼႃႇလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဢမ်ႇၸႂ်ႈဝႃႈ မီးၶိူဝ်းတႆးမဵဝ်းလဵဝ် လွင်ႈၼပ်ႉယမ်ၵူဝ်ႇၵၢႆႇသီလႄႈ ဝၼ်းလီဝၼ်းမျၢတ်ႈဝၼ်းထုၼ်း လိူၼ်မႂ်ႇလိူၼ်လွင်ႈ ပိူၼ်ႈၵေႃႈၼပ်ႉယမ်လိူၼ်လၢဝ် မိူၼ်ၼင်ႇႁဝ်းၼႆႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၽိင်ႈထုင်းတၢင်းႁၢင်ႈလီ ၶွင်ၽႂ်မၼ်း မၼ်းတၵ်းတေလႆႈပႅၵ်ႇပိူင်ႈၵႂႃႇ ဢိတ်းဢိတ်းဢွၼ်ႇဢွၼ်ႇ ၵဵဝ်ႇလူၺ်ႈလွင်ႈၼၢမ်ႇၵၢမ်ႇၸတႃႇ ၶွင်ဝၢၼ်ႈမိူင်း ၶွင်ၽႂ်ၶွင်မၼ်း။ ၵူၺ်းၼႃႇဝႃႈ ၶိူဝ်းတႆးႁဝ်းၶႃႈ ႁဝ်းၶႃႈၵိူတ်ႇဢွၵ်ႇမႃး ၼႂ်းၵမ်ႇၽႃႇလေႃးၵ ႁဝ်းတၵ်းတေလႆႈႁူပ်ႉထူပ်းၺႃး ၼႂ်းၸဵတ်းလုၵ်ႈဝၼ်းပႅတ်ႇယႃႇႁု တၢင်းၼူၺ်ႇတၢင်းလႃႈ ဢင်ႇၵႃႇ ပုတ်ႉတႁု ၵျႃႇတေႇသေႃး ၵျႃႇၸၼေႇ။ ယႃႇႁုၵေႃႈပဵၼ်ပုတ်ႉတႁုၵၢင်ၶိုၼ်း ၵိူတ်ႇဝၼ်းပုတ်ႉတႁု ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈၼၼ်ႉ ပိူၼ်ႈႁွင်ႉပုတ်ႉတႁုၵၢင်ၶိုၼ်း ယႃႇႁု။ ပေႃးၸိူင်ႉၼင်ႇၼၼ် ၵူၼ်းဝၼ်းၸၼေႇဝၼ်းသဝ်ၼေႃႈ တေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉသီ တၢၼ်ႇတေလႆႈသုင်းသွင်ႇ တေငမ်းတေၵမ်ႉ တေငမ်း တေၵမ်ႉတေထွၵ်ႇပၼ်ႁဝ်း တေမၢၵ်ႈမီးၵႂႃႇၼႃႈၼၼ်ႉၵေႃႈ ပိူၼ်ႈႁႂ်ႈဝႄႈၼေႃႈ ယႃႇပေလႆႈၸႂ်ႉလႃႉလႃႉၵေႃႈ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း။ ၵူၺ်းၼႃႇဝႃႈ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်းသွင်ႇ သီမုၼ်ထဝ်ႈမုၼ်ၼုမ်ႇ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင်း တေႁွမ်ပွင်ပိတ်ႉၸေး ငိုၼ်းၶမ်းၼမ်လိူင်ႇလႆႈ ပိူၼ်ႈလႄႇၵၼ်ၸႂ်ႉသုင်းသွင်ႇ သီသွမ်ႇထဝ်ႈ သီသွမ်ႇၼုမ်ႇ သီလမ် သီၵမ်ႇထဝ်ႈ။ ပေႃးႁႂ်ႈမီးတၢင်းမႅတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်ၸႂ်ႉသုင်းသွင်ႇ သီလႅင် သီၶွင်ႇ သီၶမ်း သီလိူင် ၵူၼ်းဝၼ်းၸၼေႇဝၼ်းသဝ် ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်သိုဝ်ႉလူတ်ႉလႃးၵႃးၶီႇ ၼင်ႈပၢတ်ႈၼိုင်ႈၵေႃႈ ၸႅတ်ႈၸေးလွင်ႈလုၵ်ႈဝၼ်းႁဝ်း၊ ႁဝ်းပဵၼ်ၵူၼ်းလုၵ်ႈဝၼ်းဢီႈသင်ၼေႃႈ၊ လုၵ်ႈၵိူတ်ႇဝၼ်းဢီႈသင်ၼေႃႈ၊ ၽူဝ်ၵိူတ်ႇဝၼ်းဢီႈသင်ၼေႃႈ၊ မေးၵိူတ်ႇဝၼ်းဢီႈသင်ၼေႃႈ။ ၸႅတ်ႈၸေးလုၵ်ႈဝၼ်းယဝ်ႉၵေႃႈ ႁဝ်းၵေႃႈမႃးလိူၵ်ႈလွင်ႈသီ သွင်ၵေႃႉၽူဝ်မေး တိူင်ႇၵၢဝ်ႇၵၼ်ႁႂ်ႈလီလီ။ ဢူဝ်ႈ သီၼႆႉမၼ်းထွၵ်ႈၽူဝ် ဢမ်ႇထွၵ်ႈမေး၊ ထွၵ်ႈမေး ဢမ်ႇထွၵ်ႈၽူဝ်ၼႄႇ ၸႃႉၸိူဝ်းၼႆႉ။ ပေႃးမၼ်းထွၵ်ႈတင်းသွင်ၵေႃႉ တင်းၽူဝ်တင်းမေး ဢူဝ်ႈ ၼႃႈႁိူၼ်းတႃယေးႁဝ်း တေယဵၼ်ၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်း ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈ တေမီးတၢင်းၸိုၼ်ႈသႃႇ တေမီးတၢင်းသႃႇယႃႇသိူဝ်းၸႂ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၽူဝ်ၵျိူၵ်ႈထႅင်ႈမဵဝ်း မေးၵျိူၵ်ႈထႅင်ႈမဵဝ်း ဢဝ်ၼမ်ႉထွၵ်ႈၽူဝ် ဢမ်ႇထွၵ်ႈမေး ဢမ်ႇထွၵ်ႈမေး ၼမ်ႉထွၵ်ႈမေး ဢမ်ႇထွၵ်ႈၽူဝ် မီးဢႃႈၶႃႈ။ ၵွၵ်းႁူမ်ႈလႆႈၶဝ်ႈႁူမ်ႈဢႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈဢီႈသင်လႃႇ ထွၵ်ႈၽူဝ် ၽူဝ်ၵမ်းၵၢင်ၶမ်ႈၵၢင်ၶိုၼ်းမႃး ဢဝ်ၵႂႃႇလႄႇ မိူၵ်ႈလႄႇလိူင်ႈၵိၼ်သူႇရႃႇ ၼမ်ႉမဝ်းလႄႇ ၼၢင်းယိင်းၵူႈၶမ်ႈၵူႈၶိုၼ်း ၵႆႇဢမ်ႇပႆႇၶၼ် ဢမ်ႇပႆႇပွၵ်ႈႁိူၼ်း ၸႃႉၸိူဝ်းၼႆႉ ၼၢင်းယိင်းလူး ၵေႃႈၼွၼ်းၵွတ်ႇမွၼ် ၼွၼ်းႁႆႈ ၼမ်ႉတႃယမ်းမွၼ်ႁူဝ် ၵူႈၶိုၼ်းဢိူဝ်ႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆ မီးမႃးတင်းၼမ်ယဝ်ႉၶႃႈ။ မွင်ၵေႃႉထွၵ်ႈမေး ဢမ်ႇထွၵ်ႈၽူဝ် ဢလူဝ်း မေးၼႆႉၵေႃႈ ပေႃးဢမ်ႇပဵၼ်ႁဵတ်းၵၢၼ် ၵႃႈလူဝ်ႇၵႂႃႇတီႈၼၼ်ႈ ၵႃႈလူဝ်ႇၵႂႃႇတီႈၼႆႈ တႆးၵေႃႉၵေႃႈ ၸူဝ်းၵႂႃႇတီႈၼၼ်ႈတီႈၼႆႈ ပေႃးဢမ်ႇယူႇၸွမ်းလုၵ်ႈၸွမ်းၽူဝ်ႁေပွၵ်ႈဢႃႈ ပေႃးဢမ်ႇလႆႈယူႇၵိၼ်ၸွမ်းၵၼ်ၼၼ်ႉ ထွၵ်ႈမေး ဢမ်ႇထွၵ်ႈၽူဝ် မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တီႈၶိုင်ပွင်ပၼ် ၵူႈမိူဝ်ႈၵူႈဝၼ်း ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေပဵၼ်ႁိူၼ်းပဵၼ်ယေး မီးပဵၼ်ပီႈၸေးၼမ်လိူင်ႇသေလႄႈ ပဵၼ်ၶိင်းသထေး ၼၢႆးသထေးၵႂႃႇၼႃႈ ၵူၼ်း 10 ၵူၼ်း ပၢၼ် 10 ပၢၼ် မီးလုၵ်ႈယဝ်ႉ ၼင်ႇႁိုဝ်တေမီးလၢၼ် ၼႃႈၵၢၼ်ၼင်ႇႁိုဝ်တေၶိုၼ်ႈယႂ်ႇ ၼႃႈႁိူၼ်းၼင်ႇႁိုဝ်တေလႆႈတူဝ်ႈတွၼ်း ပုၼ်ႈၽွၼ်း တၢင်းၵျၢင်ႉလီၵမ်လီ သႅင်ၽႆးတိူဝ်းၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈလႆႈထွင်ႇပိူင်ပၼ် ၼမ်ႉၵၢမ်ႇၵဵဝ်ႇၸတႃႇၵႃႇယ တူဝ်ၶိင်း တင်းယိင်းလႄႈၸၢႆး လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေမီးတၢင်းၶႅၼ်ႇလူင်ႉလႅၼ်ႇ တေမီးတၢင်းႁတ်းႁၢၼ်ၵႂႃႇၼႃႈ ၸေႇတၼႃႇႁဝ်းၶႃႈ ပဵၼ်ၼင်ႇၼႆလႄႈ ထိုင်လႆႈ ၽိတ်ႈမွၵ်ႇလၢတ်ႈပၼ်ယူႇ ၵူႈမိူဝ်ႈၵူႈဝၼ်း ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသမ်ႇ ဢမ်ႇလႆႈၵျႂႃႇ တေႃႇၸဝ်ႈလႂ်ပႃးလႂ်။ ၵူၺ်းၼႃႇဝႃႈ ၸႃႉၸိူဝ်းၼႆႉ ႁဝ်းၶႃႈၵေႃႈ လႆႈၵျၢင်ႉၵမ် သိုပ်ႇသၢၼ်တိုဝ်းၵမ်ဢဝ် တီႈပူႇႁဝ်းၶႃႈ ၼၢႆးႁဝ်းၶႃႈမႃး ပဵၼ်ပုၼ်ႈၽွၼ်းလီၼႆလႄႈ ႁဵတ်းႁႂ်ႈၵူၼ်းၼၼ်ႉ ဢမ်ႇလႆႈမူၺ်ႉတေႃႇၵၼ် ဢမ်ႇလႆႈႁႅမ်တေႃႇၵၼ် ဢမ်ႇလႆႈငႅၼ်းတေႃႇၵၼ် ဢမ်ႇလႆႈၶၢမ်ႇဝူတ်ႈၶၢမ်ႇၵၢမ်ႇ ဢမ်ႇလႆႈႁဵတ်းၽေးၶဵၼ်ဢၼ်ႇတရႄႇတေႃႇၵၼ်သေလႄႈ ၶိူဝ်းႁဝ်းၵေႃႈ တေၽႄၵႂႃႇၼႃႈ။ ၵူၺ်းၼႃႇဝႃႈ ၵူၼ်းႁဝ်း ၼႂ်းမိူင်းၶူင်းၵၢင် ဢမ်ႇဝႃႈၸိူဝ်ႉၶိူဝ်းလႂ်ၵေႃႈယဝ်ႉ ယုမ်ႇယမ်ၼပ်ႉယမ် ၽိတ်းပိူင်ႈႁိူင်းၵိူင်းၵႂႃႇသေလႄႈ မီးပိင်ႇၺႃႇၺၢၼ်ႇမႃး ဢဝ်ၺၢၼ်ႇၼၼ်ႉၼႃႇ မႃးမူၺ်ႉပႅတ်ႈ ႁႅမ်ပႅတ်ႈ ငႅၼ်းပႅတ်ႈ တေႃႇပီႈတေႃႇၼွင်ႉ တေႃႇၸိူဝ်ႉတေႃႇၶိူဝ်း။ မိူဝ်းၼႃႈႁဝ်းတေယူႇၼႂ်းၵမ်ႇၽႃႇၼႆႉ ၵိုၵ်းၵမ်ႇၽႃႇဝႆႉ တေႃႇၸူဝ်ႈတေႃႇပၢၼ် ႁဝ်းဢမ်ႇထဝ်ႈဢမ်ႇတၢႆ မၼ်းၵေႃႈဢမ်ႇၸႂ်ႈလူး။ ပေႃးၸိူင်ႉၼင်ႇၼၼ် သၢႆမႁႃႇမႅတ်ႉတႃႇယႂ်ႇလူင်ၼႆႉ ပၼ်တၢင်းၶိုၼ်ႈယႂ်ႇ ပၼ်တၢင်းၵတ်းယဵၼ်သေလႄႈ ဢမ်ႇႁဵတ်းၽေးၶဵၼ်ဢၼ်ႇတရႄႇႁင်းၵၼ်။ မၼ်းပဵၼ်ပုၼ်ႈၽွၼ်းလီၼႃႇၶႃႈ။ ၸိူဝ်ႉၶိူဝ်းႁဝ်းၵေႃႈ တေၽႄႈၵႂႃႇၼႃႈ၊ ၽိင်ႈထုင်းႁဝ်းၵေႃႈ တေယူႇၼႂ်းၵမ်ႇၽႃႇၵႂႃႇတၢင်းၼႃႈ၊ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ဢေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသမ်ႉ ဢမ်ႇလႆႈၵျႂႃႇ တေႃႇၸဝ်ႈလႂ်ပႃးလႂ်ၼေႃႈ။ ၵၼ်ႇတေႃးတေႃး တေႃႇၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃးၶႃႈၼေႃႈ။ ၵူဝ်ဝႃႈလႆႈၽိတ်းပိူင်ႈႁိူင်းၵိူင်းၵႂႃႇ ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈၼႆလႄႈ ပၢၼ်ပဵၼ်ၵူၼ်း ၵူဝ်လႆႈမီးႁၢင်ႈမႃးသၢၼ်ၶတ်း ႁဵတ်းၵၢၼ်တၢင်းမျၢတ်ႈတၢင်းမၢၼ်ႇ တႃႇတီႈတေသိုပ်ႇသၢၼ်ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၵႂႃႇၼႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉၸႆးပြႃးၵၢၼ် မိူင်းၽၢင် မိူဝ်ႈၽုၵ်ႈတေၵႂႃႇ ပုၵ်ႈၸေႃႇမႃးဝႆႉတႂ်ႈ ပေႃႈၸေးလေး ပုၼ်ႈၼိုင်ႈႁဝ်းၶႃႈတေတႂ်ႈလိူၼ်ၸဵင်မူၼ်းၶႃႈ၊ ပုၼ်ႈၼိုင်ႈႁဝ်းၶႃႈတေဝႆႉတႂ်ႈၶၢမ်ႈပီၶႃႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၽႂ်ဝႆႉၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ပိူၼ်ႈၵႂႃႇၵမ်ႉ ပိူၼ်ႈၵႂႃႇဢဝ် 10 ၸုမ်း 20 ၸုမ်း ၵွပ်ႈပိူဝ်ႈဝႃႈ ပိူၼ်ႈၵူဝ်းၵႂၢႆႇဝႆႉယူႇတီႈႁိူၼ်းတႃႇသေႇ မိူဝ်ႈဢမ်ႇပႆႇလႆႈထိုၵ်း ဢူဝ်း ပေႃႈၸေးလေး ငိုၼ်းၶမ်းလႆမႃးၼႆႉ တမ်းပႆႇထိုင်ႁိူၼ်းဢႃႉ သဵင်ႈယဝ်ႉဝႃႈ ပေႃႈၸေးလေး။ ၵူၺ်းၼႃႇ မိူဝ်ႈလဵဝ်ၼႆႉ ၼႂ်းႁိူၼ်းႁဝ်း ႁဝ်းမီးၵူဝ်းၵႂၢႆႇ လၵ်းသွင်ႇၶူးဝႃးၸဝ်ႈႁဝ်းၶႃႈ ၵူႈသမ်ႇၵူႈလွင်ႈသေလႄႈ ၼႂ်းႁိူၼ်းႁဝ်း ငိုၼ်းၶမ်းမီးၵူႈတီႈဢႃႉ ပေႃႈၸေးလေး။ ၼႂ်းထူင်ၼႂ်းထွင်း ၼႂ်းလူတ်ႉလႃးၵႃးၶီႇႁဝ်း တင်းထူင်ပႃးထူင် ထူင်သိူဝ်ႈထူင်ၶူဝ်း ထူင်သိူဝ်ႈထူင်ၵူၼ် မီးၵူႈႁူၺ်ႇဢႃႉ ပေႃႈၸေးလေး။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၸေႉၸုင်ႇလွင်ႈငိုၼ်းၶမ်း။ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ တေၵိၼ်ဢီႈသင်ၵေႃႈ ဢမ်ႇတၢၼ်ႇတေလႆႈမေႃးမေးၵၼ်။ ၵူၺ်းၼႃႇဝႃႈ ႁိူၼ်းယေးလႂ် ငိုၼ်းၶမ်းႁိူတ်ႇႁႅင်ႈ ဢမ်ႇမီးသင်ႁႃမႃးထႅင်ႈ ဢမ်ႇမီးသင်ထၢပ်ႈထႅင်ႈပၼ် တေသိုဝ်ႉသင်ၵမ်းၵေႃႈ ၽူဝ်တုၵ်းမေး မေးတုၵ်းၽူဝ် ၽူဝ်ယွၼ်းမေး မေးယွၼ်းၽူဝ် ပေႃႈမႄႈယွၼ်းလုၵ်ႈ လုၵ်ႈလၢင်းယွၼ်းပေႃႈ တုၵ်းၵၼ်မေႃးမေးၵၼ်ယူႇ ၵူႈၶမ်ႈၵူႈၼႂ်။ ၼၼ်ႉၵွပ်ႈပိူဝ်ႈဝႃႈ ပၢၼ်ၵူၼ်းႁဝ်း ႁဝ်းဢမ်ႇပႆႇလႆႈၸၢမ်းငိုၼ်းၶမ်းၼမ်လိူင်ႇၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢၼ်ၼႆႉ ပိူၼ်ႈပွင်ႇၸႂ်လီ ပီႈၼွင်ႉမိူင်းၽၢင် ပီႈၼွင်ႉၸႆးပြႃးၵၢၼ်ၼႆႉ ပိူၼ်ႈၸႂ်ပုၵ်ႈၸေႃႇမႃး မိူဝ်ႈဝႃးမိူဝ်ႈသိုၼ်းၼေႃႈ။ ပိူၼ်ႈပုၵ်ႈၸေႃႇမႃးလႆႈပဵၼ် မွင်ၵေႃႉၵေႃႈလႆႈပဵၼ် 5 ပီ မွင်ၵေႃႉလႆႈ 6 ပီ မွင်ၵေႃႉပေႃးလႆႈ 7 ပီပၢႆဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလႆႈၵႂႃႇပုၵ်ႈၸေႃႇၶွင်တႄႉတႄႉ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင်သီ ၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃး တၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပေႃးၵႂႃႇတီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇတၼ်းပိူၼ်ႈ၊ ၵႂႃႇတီႈသႅင်ႇလၢၼ်ႉၼႃး ပေႇၵႃႇရီႇ တီႈၾႆးၶဵဝ်ၾႆးလႅင် ဢမ်ႇတၼ်းပိူၼ်ႈၼႆၵေႃႈ ဢႃႇၵူဝ်းၵႂႃႇတီႈဝၢၼ်ႈမႄႈၼႃး တီႈသႅင်ႇၸရိယႃးသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်ၼၼ်ႉၼေႃႈ။ ပေႃးလုၵ်ႉတၢင်းမႄႈတႅင်မႃး ၵဵင်းလၢဝ် တေယူႇၽၢႆႇသၢႆႉမိုဝ်း၊ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈၸရိယႃးသိင်ႇၵိူဝ်ႇ တီႈဝၢၼ်ႈမႄႈၼႃး ဢမ်ႇၸႂ်ႈမိူင်းၼႃးၼေႃႈ ဝၢၼ်ႈမႄႈၼႃး ယူႇၼႂ်းၵႄႈၵၢင်ၵဵင်းလၢဝ်မႄႈတႅင်ၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းပဵင်းလူင်လၵ်းတႅင်ႇဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈတီႈပဵင်းလူင်ၶႃႈ တီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ မူင်းပွၵ်ႉ သၼ်ယွမ်သၢမ်ပူးၵေႃႈ တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူးၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼႂ်းဝဵင်းႁႅင်ၵေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႉ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတထ သႅင်ႇၵဝ်ႇၼၼ်ႉၼေႃႈ။ ပေႃးလုၵ်ႉၵွင်းလူမ်းမႃး တေမႃးၺႃး တေမႃးဝဵင်း တေမႃးၵဵင်းမႆႇ တေပူၼ်ႉႁူင်းယႃမႃးၵေႃႈ တေမႃးၺႃးသႅင်ႇၼမ်ႉမၼ်း ပေႃတထ သႅင်ႇၵဝ်ႇယဝ်ႉ ၸပ်းၵၼ်တီႈၼၼ်ႈၵမ်းလဵဝ်ၶႃႈ။ သႅင်ႇၼွင်ႉၼၢင်းပေႉ မႄႈပႃႇရၢင်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၵႅတ်းၶူၼ်ႁူဝ် တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် ပေႃႈၸေးလေး၊ တေလဵင်ႉၸဝ်ႈတီႈၸဝ်ႈတၢင်းလႆႈဝၼ်းလႂ် ပေႃႈၸေးလေး၊ မိူဝ်ႈၽုၵ်ႈႁဵတ်းဢီႈသင် လီဢမ်ႇႁဵတ်းဢီႈသင် ၵမ်းတေမႃးသပ်းလႅင်းၼႄပၼ်ၼေႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ ထွမ်ႇယိၼ်းၵႂၢမ်းတႆးပၢၼ်ၵဝ်ႇ ၵႂၢမ်းတႆးၵဝ်ႇၵဝ်ႇ ၵႂၢမ်းလွင်ႈၶူင်း ၵပ်ႉပျႃႇဝေႃးႁႃရ ၵူႈသမ်ႇၵူႈလွင်ႈသေလႄႈ မိူဝ်ႈၼႆႉၵေႃႈ လွမ်မုၼ်တူၼ်ၸႂ်ပၼ်ၼမ်ႉၵႂၢမ်း ၸၢႆးသၢမ်လဝ်ႈ ဢၢႆသၢမ်လဝ်ႈ ထႅင်ႈၶေႃႈၼိုင်ႈၼေႃႈ။ ၶေႃႈပႃႇၼႃႇတိပႃႇတႃႇ ၸွမ်းၵၼ်သေလႄႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မိူဝ်ႈၼႆႉ ၵဝ်တူၺ်းယၢမ်းမၼ်းၼႆႉ ႁၢင်ႈၶႂ်ႈပဵၼ်ယၢမ်းပဝ်ႇလႄႈ ပႆႇသိုဝ်ႈႁႄႉ ၶႂ်ႈပဵၼ်ယၢမ်းၶႂ်ႈၶိူဝ်း ပိူၼ်ႈဝႃႈ ၵမ်းလႆႈမိူဝ်း ဢၼ်ပိူၼ်ႈဝႃႈၼၼ်ႉ ၵေႃႈလႆႈၵႂႃႇႁႃ ယိုဝ်းမူယိုဝ်းၽၢၼ်းႁႂ်ႈမၼ်းၼႆႉ ၼင်ႇႁိုဝ်ၵဝ်ပေႃးတေလႆႈမူလႆႈၽၢၼ်းၼၼ်ႉ ၵေႃႈလႆႈပွတ်းၵွင်ႈၵဝ်ၼႆႉ လီလီငၢမ်းငၢမ်းၵွၼ်ႇ။ ၸဝ်ႈဝႃႈ ယၢမ်းတေႃႇမၼ်းမႃး သတ်းၵူင်မၼ်းဝႆႉလူင်ၼႆႉ။ ၼႄႇ ယႃႇၼႃႇၼႄႇ ၼႄႇ မၼ်းၼႄႇ ႁဝ်းမီးၵွင်ႈႁဝ်းသူၶဝ် ႁဝ်းတေဢဝ်ၶိင်းၶူဝ်လူင်ၸုၼ်ၵွင်ႈႁဝ်းတေလဵဝ်ၼႆႉ။ ဢေႃႈ သူတေၵႂႃႇလႄႇၼႂ်းထိူၼ်ႇၼႆႉၵႂႃႇ။ ဢိူဝ်ႈ ႁႃႉ ၵႂႃႇယိပ်းၽၢၼ်းၼႆႉသူၵေႃႈ။ လႄႈ မိူဝ်ႈၼႆႉတႄႉ သူဢမ်ႇလူဝ်ႇၵႂႃႇယဝ်ႉ။ မိူဝ်ႈၼႆႉႁၢင်ႈ ႁူဝ်ႁဝ်းၶႆႈဝႆႉဢႃႈ သူၶႂ်ႈႁူႉၵေႃႈ ဢဝ်ၵူၼ်းႁူဝ်ၵႂႃႇလူႇတီႈၶိင်းယႃႇသေႇၼၼ်ႉၼႃႇ တီႈၸဝ်ႈယႃႇသေႇၼၼ်ႉၼႃႇ။ ဢၢႆႈ သူၵေႃႈလႆႈဢႃႈ ၼႆႉၵႂႃႇတီႈၸဝ်ႈယႃႇသေႇဝႃႈ ၵေႃႈတေဢမ်ႇယၢမ်ႈၵႂႃႇပွၵ်ႈၼႃႇၼႆႉ။ ဢမ်ႇယၢမ်ႈၵႂႃႇၵေႃႈၵႂႃႇ ဢိူဝ်ႈ ၶိင်းၼႆႉၵေႃႈ။ မူႇတေၵႂႃႇဝႃႈ ႁိုဝ်ဝႃႈႁႆႈတႄႉ မူႇမေႃႈ။ ပေႃးသူၵႂႃႇၼႆ ၵႂႃႇၶၢမ်ႇသိၼ်ႁႃႈႁႆႈ ဢိူဝ်ႈ။ ဢိူဝ်ႈ တေလႃႈ ၶၢမ်ႇသိၼ်ႁႃႈၵႂႃႇ ၵေႃႈတေဢမ်ႇယၢမ်ႈၶၢမ်ႇၼႆ ပေႃးတေဝႃႈႁိုဝ်လႃႇ ၼႆၼႆႉ။ ဢိူဝ်ႈ ပေႃးၸဝ်ႈယႃႇသေႇၶႅပ်ႈ ဢၼ်ၼႆႉ ဝႃႈသမ်ႉတိၵ်းတိၵ်း ဢိူဝ်ႈ သူၵေႃႈ။ ၶိုၵ်ႉဝႃႈၶိုၵ်ႉ မိူဝ်ႈၼႆႉ ၵဝ်ငိၼ်းၶၢဝ်ႇဝႃႈ ၽၢၼ်းမႃးတဝ်ႁႆႈႁဝ်းၼၼ်ႉၼႆႉ သူၵူႈၼႆႉ ၽႆးၵိၼ်မူတ်းမိူဝ်ႈလူင်းၵႂႃႇဝႃႈၼႆ။ ဢိူဝ်ႈ သူၵႂႃႇတီႈၵျွင်းၼႆႉႁေၵွၼ်ႇၼႄႇ။ ဢိူဝ်ႈ ပႆၼႆႉၵေႃႈ ၵေႃႈလီလႃႈလီၵႂႃႇၵီႈပႆႁဵၼ်းၵႂႃႇ ပႆၼႆႉၵေႃႈၼေႃႈ။ မီးဢႃႈ ၶူးသူ။ ဢိူဝ်ႈ ၼၼ်ႉၼႃႇ ဢဝ်ၵႂႃႇလႄႈ။ ဢိူဝ်ႈ မႃး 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 ၵေႃႈလီၵႂႃႇပႆၼႆႉၼႃႇ။ ဢိူဝ်ႈ ၵႂႃႇလႃႈ ၵႂႃႇလႃႈ သူၼႃႇ။ ႁိူၺ်း ယႃႇသေႇ။ ႁဵတ်းသင် ႁဵတ်းသင် တၵႃႇလူင်။ ၵဝ်မႃးပၼ်ၶူဝ်းလူႇမႂ်းလႄႈ။ ပဵၼ်သင်ဝႃႈၼၼ်ၼႃႇ တၵႃႇလူင် ပိူၼ်ႈဝႃႈၸိူင်ႉၼၼ်။ ပဵၼ်သင်ဝႃႈၸိူင်ႉၼၼ်လႃႇ တၵႃႇလူင် ပိူၼ်ႈဝႃႈၸိူင်ႉၼၼ်။ ထၢင်ႇၼႃႇ ထိုင်ၸွင်ႇယိင်ႈၸွမ်းၵေႃႈ တိၵ်းတိၵ်းဢႃႈ တၵႃႇၼႆႉ။ ႁဵတ်းသင်ဢႃႈ ဢမ်ႇႁူႉသိၼ်ႁူႉထမ်း ဢမ်ႇႁူႉၽြႃးတြႃး ဢမ်ႇႁူႉသင်ဢႃႈၼႆႉ။ ႁဵတ်းသင်ယိင်ႈၸွမ်းၵဝ်တိၵ်းတိၵ်းဢႃႈ တၵႃႇၼႆႉ ဢမ်ႇႁူႉသိၼ်ႁူႉထမ်းဢႃႈ တၵႃႇၼႆႉ ထိုင်ယိင်ႈၸွမ်းၵဝ်တိၵ်းတိၵ်းဢႃႈ တၵႃႇၼႆႉ။ ၶိုၵ်ႉဝႃႈ ၶိုၵ်ႉဝႃႈ တၵႃႇၼႆႉၼေႃႈ။ ယႃႇပေယိင်ႈၸွမ်းၵဝ်တိၵ်းတိၵ်းလႃႈ။ ယႃႇပေယိင်ႈၸွမ်းၵဝ်တိၵ်းတိၵ်းလႃႈ။ ယဝ်ႉ ပၢၵ်ႇထႅင်ႈတိၵ်းတိၵ်း ၵမ်းၼႆႉ သေတေၵွင်ဢၼ်ၼႆႉ။ ၵမ်းၼႆႉ သေတေၵွင်ဢၼ်ၼႆႉ။ ၵမ်းၼႆႉ သေၵေႃႈတေတူၵ်းဢႃႈ။ ဢိူဝ်ႈ မၼ်းၼၼ်ႉ သေၵေႃႈတေတူၵ်းဢႃႈ။ ဝႃႈလႄႈလႄႈ သိၼ်ႁႃႈသိၼ်ပဝ်ႇ ယႃႇပေၼႆဢႃႈ ဢိူဝ်ႈ။ ၵေႃႈၶဝ်လၢတ်ႈမႄႈယႃႇယိူင်ႈၵေႃႈလေႃႇသၢမ်ႇ။ ၵေႃႈလၢတ်ႈမႄႈယႃႇယိူင်ႈၵေႃႈလေႃႇသၢမ်ႇ။ ၵေႃႈမႃးၵေႃႈတေၸႂ်လမ်ဢဝ် ၵေႃႈမႃး ၵေႃႈတေၸႂ်လမ်ဢဝ် ၵေႃႈမႃး။ ၵေႃႈတေၺႃးဢဝ်ၵေႃႈ လေႃႇ ၵမ်းၵေႃႈ တၼ်းမၢၵ်ႇၼမ်ႉၵေႃႈ ႁူင်ႈယဝ်ႉ ပေႃးၵေႃႈတူဝ်ထဝ်ႈ။ ၵမ်းမႃး မၢၵ်ႇၼမ်ႉၵေႃႈ ႁူင်ႈယဝ်ႉ ပေႃးတူဝ်ထဝ်ႈၵေႃႈ မႃးၼႆႉ။ ၶိုၵ်ႉၵႂႃႇ ၶိုၵ်ႉၵႂႃႇၼေႃႈ။ ၶိုၵ်ႉၵႂႃႇ ၶိုၵ်ႉၵႂႃႇၼေႃႈ။ ယႃႇပေယိူင်ႈၸွမ်းၵေႃႈလေႃႇ တၵႃႇ။ ယႃႇပေယိူင်ႈၸွမ်းၵေႃႈလေႃႇ တၵႃႇ။ တၵႃႇ ၼင်ႈႁႂ်ႈၵၼ်လူးဢႃႈ။ တၵႃႇ ၼင်ႈႁႂ်ႈလူးဢႃႈ။ သမ်ႉၸႂ်ႈၵေႃႈ ၼင်ႈၸွမ်း ၵေႃႈဝႃႈၸိူင်ႉႁိုဝ် မၼ်းၵေႃႈဝႃႈၸိူင်ႉၼၼ် ၸွမ်းမူတ်းတိၵ်းတိၵ်းလူး ၵေႃႈၸၢင်ႈလၢတ်ႈမႃး။ ပေႃးယၢပ်ႇၼႆၵေႃႈ ၵေႃႈႁဵတ်းၸၢင်ႈယိူင်ႈၸွမ်းတိၵ်းတိၵ်းၵေႃႈမႃး။ ပေႃးဝႃႈ တၵႃႇယႃႇယိူင်ႈၸွမ်းၵေႃႈ ပေႃးၵေႃႈတႆႈယိူင်ႈ ပေႃးတႆႈလၢတ်ႈ တၵႃႇတွင်ႈလၢတ်ႈၸွမ်းၵွၼ်ႇၼႃႇ။ ဝႃႈဝႃႈ သိၼ်ၵေႃႈႁႃႉ မႃး ယႃႇပေၼၼ်ဢဝ်လူၺ်း။ ၵေႃႈလႆႈၶျႃႉမၼ်းတၵႃႇလႄႈ။ ပေႃးၵေႃႈဝႃႈ ဝႃႈလႄႈၼႆ တၵႃႇတွင်ႈလႆႈဝႃႈၼႃႇ။ ပေႃးၵေႃႈဝႃႈ ယႃႇပေၽုမ်ႇဝႃႈၼႆ တၵႃႇဢမ်ႇလူဝ်ႇဝႃႈ။ ပဵၼ်သင်။ ဝႃႈၼႆတႄႉ။ ဝႃႈၼႆတႄႉ။ ယႃႇတမ်းလူဝ်ႇ။ ပႆႇလူဝ်ႇဝႃႈ။ ယႃႇပေဝႃႈလူဝ်ႇ။ ၵေႃႈမူတ်း ပေႃးဝႃႈလႄႈၼႆ တွင်ႈဝႃႈၵႂႃႇ။ လီဢႃႈ။ ၵေႃႈပေႃးၶႂ်ႈယွင်ႈၸွမ်းမေႃႈတၵႃႇၼႆ ၵေႃႈမေႃႈယႃႇၽုမ်ႇဝႃႈၼႃႇ။ မၼ်းလႆႈမေႃႈတၵႃႇ လႆႈဝႃႈ။ တႃႇလႆႈၵေႃႈလႆႈဝႃႈ ၸွမ်းတိၵ်းတိၵ်းဢႃႈ။ တၵႃႇလႆႈယိူင်ႈၸွမ်းၵေႃႈ ဢမ်ႇလႆႈသႂ်ႇ။ လႆႈဝႃႈလႄႈ။ ၵေႃႈမႄႈ။ ၶိုၵ်ႉတႄႉၵေႃႈမႄႈ လၢတ်ႈထႅင်ႈၼႄႇ တၵႃႇၼႄႇ တၵႃႇ။ တေလႆႈဝႃႈၸွမ်းမႃးလႄႈ။ ၵေႃႈမႄႈ ၵေႃႈလႆႈလၢတ်ႈၼႄၵႂႃႇ။ တေလႆႈဝႃႈႁိုဝ်။ တၵႃႇ ပေႃးပိူၼ်ႈဢမ်ႇၸိုၵ်း ၵဝ်ဢမ်ႇၸိုၵ်း တၵႃႇတေလႆႈဝႃႈၼႆၵူၺ်းၼႃႇ။ တေလႆႈဝႃႈလႄႈ။ ဝႃႈ ဝႃႈၵေႃႈ ပေႃးပိူၼ်ႈဢမ်ႇၸိုၵ်း ၵဝ်ဢမ်ႇၸိုၵ်း ဝႃႈၼေႃႈ။ ပေႃးပိူၼ်ႈဢမ်ႇၸိုၵ်း ၵဝ်ဢမ်ႇၸိုၵ်း။ ၼၼ်ႉလႄႈ ပၼ်လႆႈဝႃႈႁႃႉ။ ပၼ်လႆႈ မီးၼႆၵေႃႈၼေႃႈ။ ပၼ်လႆႈၵေႃႈလႆႈမိူဝ်းပၼ်လႆႈၼႃႇ။ မိူဝ်းလႄႈ ၶူဝ်းလူႇၼႆႉၵေႃႈ သီလၢႆ ပိူၼ်ႈၵေႃႈလႆႈၶိုၼ်းဢဝ်မိူဝ်း။ မိူဝ်းလႄႈ တၵႃႇၶႂ်ႈၶိုၼ်းဢဝ်မိူဝ်းၵေႃႈ ၼႂ်းသူမ်ႈၽၢၼ်ႇၵေႃႈ မီးၵေႃႈ ပၼ်မႃးလႄႈၵေႃႈ သီလၢႆ သီလၢႆၵေႃႈ ၵေႃႈမူၼ်ႈလဝ်ႈ မူၼ်ႈယူႇ မူၼ်ႈၼႆ။ ဝၼ်းၼႆႉၵေႃႈ လႆႈမိူဝ်းၼႃႈ ဝၼ်းၼႆႉၼႃႇ။ ယႃႇပေ ပေႃးပိူၼ်ႈဢမ်ႇၸိုၵ်း ၵဝ်ဢမ်ႇၸိုၵ်း။ ဢိူဝ်ႈ ၼၼ်ႉၼႃႇ။ ဢေး မႄႈသူ။ ဢေး ၸိူင်ႉၼႆ။ ဢူဝ်ႈ ၵဝ်ႁွင်ႉၼႆ မၼ်းၵႆႈသူၵုမ်ႇႁႅင်းၼႃႇ သူၵုမ်ႇႁၢင်ႈၶိူင်ႈၼေႃႈ။ ႁၢင်ႈၶိူင်ႈလႃႇ သူၵေႃႈ ၵုမ်ႇႁဵတ်းၽၵ်းဢိူဝ်ႈ။ ဢဝ်လႄႈ ၵေႃႈၵႂႃႇ ပီႈၸႂ်မႃးၼႆ သူၶိူင်ႈၼႆႉ။ ဝႃႈႁိုဝ်လႃႇ လႆႈမႃးႁိုဝ်။ ဢလူဝ်း သူယႃႇပေၸႂ်ႉၵႂႃႇထႅင်ႈ သိၼ်ႁႃႈ ပေႃးလႆႈၸိုဝ်ႈသိၼ်ႁႃႈ တေလူဝ်ႇတၢႆဝႆႉ သူၵေႃႈလႆႈမႃးသိၼ်လဵဝ်ဝႆႉ။ ၵေႃႈလႆႈမႃးသိၼ်လဵဝ်ဝႆႉ သူၶဝ်။ ၸၢင်ႈယၢပ်ႇသင် ႁဵတ်းဝႃႈ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ၊ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ ႁႂ်ႈဝႃႈၼႆ တိၵ်းတိၵ်းၵႂႃႇ သူၶဝ်။ လႆႈလႄႈၵေႃႈ ဢေႃႈ ၼၼ်ႉၵေႃႈၼေႃႈ။ လႆႈလႄႈၵေႃႈ သူ ၵႂႃႇၵွင်ႈဢဝ်မႃး သူၵေႃႈ လီထိုင်ၵၼ်မႃး။ ဢိူဝ်ႈ ၵွင်ႈသူမီးတီႈလႂ်ၼၼ်ႉ။ ၼႆႉ ႁဝ်းသမ်ႉပႆတၢင်းႁူဝ်ၼွၼ်းႁဝ်းၼႃႇ။ ဢိူဝ်ႈ ပေႃးၼႆ တေၵႂႃႇမႃးၼႃႇ။ ဢိူဝ်ႈ ၵႂႃႇမႃး။ ဢိူဝ်ႈ ႁဝ်းၵႂႃႇမႃးၵွၼ်ႇ ပေႃးၼႆၵေႃႈ။ ဢလူဝ်း ဢၢႆႈတႃႉၵေႃႈ လီထိုင်ၼႃႇမေႃႈ ၼႃႇမေႃႈ။ ႁဵတ်းၸိူင်ႉၼႆၼႃႇၼႆႉ။ ဢိူဝ်ႈ ႁဝ်းလႆႈယိုဝ်းသူတၢႆၼႃႇ။ ဢိူဝ်ႈ ယိုဝ်းၼႆႉၼႃႇၼႆႉ။ ၵမ်းတႃႇၸိူင်ႉၼႆ ၸိူင်ႉဝႃႈၼႆႉ ႁဵတ်းတဝ်ႈလူဝ်ႇ ဢၢႆႈၸဝ်ႈ။ ႁဝ်းလႆႈယိုဝ်းဢႃႈ။ ႁႄႉ ပႆႇယိုဝ်းႁဵတ်းၼႃႇသူ ပိူၼ်ႈယွၵ်ႇၵၼ်သေ ၵေႃႈပေႃးမၢၵ်ႇၼၼ်ႉ လုတ်ႉမႃး ပေႃးလႆႈၵေႃႈ ပုပ်ႉၵႂႃႇပူႇမူၵ်ႉၵွၼ်ႇၼႆ မႅၼ်ႈၸွႆႈလူင်းၵွၼ်ႇ သူၵေႃႈ ႁႄႉ ႁဵတ်းၼႃႇသူၵေႃႈ ႁႄႉ။ ဢိူဝ်ႈ ဢၼ်သူလႆႈၵႂႃႇ တူဝ်ၸဝ်ႈပိူၼ်ႈတၢႆဝၢင်း ၸဝ်ႈပိူၼ်ႈၸင်ႇလႆႈၸိူၵ်ႈႁိုဝ်လႃႇၶႃႈ။ ဢိူဝ်ႈ မၼ်းၼႆႉၵေႃႈၸိူၵ်ႈဢႃႈ သူၵေႃႈ။ ဢိူဝ်ႈ တေႃႈႁဝ်းယိုဝ်းသူ ၸဝ်ႈသူၵေႃႈၸိူၵ်ႈၼႃႇ။ ႁႃၸႂ်တႄႉမႃး ၵေႃႈယိုဝ်းပိူၼ်ႈတၢႆၵေႃႈ ပိူၼ်ႈၸိူၵ်ႈ၊ ပိူၼ်ႈမႃးယိုဝ်းၵဝ်တၢႆၵေႃႈ ၵဝ်ဢမ်ႇၸိူၵ်ႈ၊ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ။ ႁႄႉ ၸႂ်ၼႆၼႆႉ ပေႃးပဵၼ်ၼၼ်တႄႉ ၵွင်ႈႁဝ်းသူႇဝုတ်ႉတူၵ်းၼႂ်းထၢင်ၶီႈႁဝ်း မႅၼ်ႈလႆႈလႄႈၼႃႇ။ တေႃႈမိူဝ်ႈၼႆႉၵႂႃႇတႄႉ ႁဝ်းၵေႃႈလီထိုင်လီၶိူင်ႈ ႁဝ်းၵေႃႈဢဝ်တူဝ်ၸႂ်ပိူၼ်ႈတၢႆ ငိၼ်းႁိုဝ်ၼႃႇသူၼႃႇ။ ဢိူဝ်ႈ ဢဝ်တူၵ်းၼႂ်းထၢင်ၶီႈႁဝ်းလႄႈ ၵွင်ႈၵေႃႈ ဢိူဝ်ႈ တွင်းဢဝ် ႁဝ်းတေတွင်းဢဝ်လႄႈ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ၊ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ။ ၼွၼ်းပေႃးလႆႈသေ ၼွၼ်း။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၶုင်ၵူၼ်းမုၼ်ငဝ်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈသျႄးပၼ်ပႃး ၵူႈမိူဝ်ႈၵူႈဝၼ်းၼေႃႈ။ ၼမ်ႉၵႂၢမ်းၸၢႆးသၢမ်လဝ်ႈ ဢၢႆႈသၢမ်လဝ်ႈ ပီႈၼွင်ႉႁဝ်းၶႃႈၼေႃႈ ၼႂ်းပိၼ်ႇၸသီႇလႁႃႈပႃး ၵျူဝ်းၸႃး ၼႂ်းသိၼ်ၶေႃႈတီႈၼိုင်ႈ ပႃႇၼႃႇတိပႃႇတႃႇ ပီႈၼွင်ႉႁဝ်းၶႃႈၼေႃႈ ယႃႇပေလႆႈႁႅမ်ငႅၼ်း ထုပ်ႉပေႃႉပေႉၵိၼ်ၵၼ် ၵူၼ်းလႄႈၵူၼ်းၼင်ႇၵၼ်ၵေႃႈယဝ်ႉ ပေႃးဝေးလႆႈဢမ်ႇႁႅမ်ငႅၼ်း တေႃႇဝေႇၼေယသတ်ႉတဝႃႇပႃးထႅင်ႈ ဢိူဝ်ႈ လူဝ်ႇလူဝ်ႇလူဝ်ႇ သမ်ႉၶႅၼ်းလီပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ ပီႈၼွင်ႉမႄႈသၢႆတႃႈၶီႈလဵၵ်း ပီႈၼွင်ႉတၢင်းၵဵင်းတုင်ၶႃႈ မိူင်းပူႇမိူင်းပဵင်းၼေႃႈ ၽိတ်ႈပၢင်းမိူဝ်းဝႆႈပၼ်ၸေးၸုင်ႇယဝ်ႉၶႃႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႈသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ယူႇတီႈႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ တီႈဝၢၼ်ႈလူင်ၼေႃႈ။ ၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပီႈၼွင်ႉတၢင်းႁိမ်းႁွမ်းၼေႃႈ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇတီႈမႂ်ႇၶႃႈ တီႈလဵၼ်ႇႁႃႈၸၵ်းသၢၼ် မႃးတၢင်းတူၵ်းဝဵင်းၵဵင်းႁၢႆး မႃးၸွမ်းသဵၼ်ႈတၢင်း တီႈၺႃးသႅင်ႇၼမ်ႉမၼ်း PT သီၶဵဝ်ၶဵဝ် တီႈယူႇၽၢႆႇလဵဝ်ၵၼ်ၼၼ်ႉဢေႃႈ။ တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပႄႇ ၶၢႆၶူၺ် ၶၢႆၶႂၢႆး ၼၼ်ႉ တီႈဝႃႈလဵၼ်ႇႁႃႈၸၵ်းသၢၼ် ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ သီႇယႅၵ်ႈလဵၼ်ႇႁႃႈၼၼ်ႉၶႃႈၼေႃႈ။ တီႈၵဝ်ႇႁဝ်းၶႃႈ လႆႈၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ ပေႃးပီႈၼွင်ႉတၢင်းဢိူင်ႇဝဵင်းၶျႆးဢေႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သီႇၵျႃး ၶွင်သုင်သွင် ၶူးဝႃးၸဝ်ႈႁဝ်းၶႃႈ လႆႈတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၶွင်ဢိူင်ႇဝဵင်းၶျႆး ၶဝ်ႈၵႂႃႇၼႂ်း ၵိဝ်ႇသၢမ်ပွၵ်ႉသၢမ်သွႆးသၢမ်သေလႄႈ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ်ၸဵင်မႂ်ႇၼႆႉ ပီႈၼွင်ႉႁဝ်းၶႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇလႆႈၼေႃႈ။ မီးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 17 မိူဝ်ႈၽုၵ်ႈၶႃႈ လိူၼ်ၸဵင်မႂ်ႇ 5 ၶမ်ႈ၊ တၼင်းလႃႇ ဝၼ်းၸၼ် တီႈ 18 လိူၼ်ၸဵင်မႂ်ႇ 6 ၶမ်ႈ၊ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 22 လိူၼ်ၸဵင်မႂ်ႇ ၶိုၼ်ႈ 10 ၶမ်ႈ၊ တၼင်းလႃႇ ဝၼ်းၸၼ် တီႈ 25 လိူၼ်ၸဵင်မႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ၼႃႈမိူင်း။ ယဝ်ႉၵေႃႈ ဝၼ်းလိူၼ်မူၼ်းဢေႃႈ ပွၵ်ႈတဝ်ႈႁူး ဝၼ်းပုတ်ႉ တီႈ 27 ၼၼ်ႉ တေပဵၼ်လိူၼ်ၸဵင်မႂ်ႇ ၶိုၼ်ႈ 15 ၶမ်ႈ လိူၼ်ၸဵင်မူၼ်း လိူၼ်မူၼ်းႁူၺ်ႈ ဢွၼ်တၢင်းသုတ်း ၶွင်ပီႈၼွင်ႉတႆးႁဝ်းၼေႃႈ။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း သိုဝ်ႉလူတ်ႉလႃးၵႃးၶီႇ ပီႈၼွင်ႉႁဝ်းၶႃႈ။ ၵၢၼ်သိုဝ်ႉလူတ်ႉလႃးၵႃးၶီႇၼၼ်ႉ ပိူၼ်ႈလႄႉၵၼ်ငိူင်ႉဝႄႈ ၼိုင်ႈ ၼင်ႈပၢတ်ႇ 18000 ပီႈၼွင်ႉႁဝ်းၶႃႈၼေႃႈ။ ၼင်ႈပၢတ်ႇသွင်ၵေႃႉ ဝၼ်းဢင်းၵႃးၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ပိူၼ်ႈလႄႇၵၼ်ငိူင်ႉဝႄႈၼေႃႈ။ ၵူၺ်းၼႃႇဝႃႈ ၵမ်ႈၼမ်ၼမ် ပိူၼ်ႈၵေႃႈလႄႇၵၼ်တွင်ႈထၢမ် ထိုင်သြႃႇသမႃးဝႃႈ တေဢဝ်လိူၼ်မႂ်ႇလီၼႄႇ တေဢဝ်လိူၼ်လွင်းလီၼႄႇ။ ႁိူဝ်ႉ ၶဝ်ပဵၼ်လိူၼ်မႃႉၶၢမ်ႇဢေႃႈ ၵျႃႇတေၸၼေႇဢေႃႈ တေသိုဝ်ႉၸွင်ႇလႆႈ ဢမ်ႇပဵၼ်သင် ယႃႇပေသိုဝ်ႉၺႃးဝၼ်း ၵျႃႇတေလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း ၵႃႈၼၼ်ႉၵူၺ်း ၵူၼ်းလိူၼ်ၸဵင် ပီႈၼွင်ႉႁဝ်းၶႃႈၼေႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လူး ၸွင်ႇလႆႈ တႆႈလႆႈလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ တႄႇဢဝ်ၼႆႉၵႂႃႇ တေႃႇပေႃးထိုင်လိူၼ်မူၼ်း ၸိူဝ်းၸႃႉပဵၼ်ၵူၼ်းၵႃႉၼၢႆးၶၢႆ ဝၼ်းၶွပ်ႈၶူပ်ႇဝၼ်းၵိူတ်ႇႁဝ်းဝႃႈ မီးလွင်ႈၶေႉလွင်ႈၶဵင်ႇဝႃႈ မီးလွင်ႈၶိုၼ်ႈလုမ်းၶိုၼ်ႈႁိူၼ်း ပူႇၵႄႇပူႇၵၢင်ႉ မီးလွင်ႈမၢပ်ႇလွင်ႈမႂ်ၵၼ်ဝႃႈ မီးလွင်ႈၶေႉလွင်ႈၶဵင်ႇ လွင်ႈလုၵ်ႈလွင်ႈလၢင်း လွင်ႈၼႃႈၵၢၼ်ႁဝ်းဝႃႈ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၽႂ်ၸပ်းတဵၼ်းတႆႈလႆႈ။ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 17 တၼင်းလႃႇ ဝၼ်းၸၼ်တီႈ 18 ဢင်းၵႃး ဝၼ်းၵၢၼ်းတီႈ 19 သွၵ်ႉၵျႃႇ ဝၼ်းသုၵ်းတီႈ 22 တၼင်းလႃႇ ဝၼ်းၸၼ်တီႈ 25 ဢင်းၵႃး ဝၼ်းၵၢၼ်းတီႈ 26 ပုတ်ႉထႁူး ဝၼ်းပုတ်ႉတီႈ 27 ဝၼ်းလိူၼ်ၸဵင်မူၼ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ တင်းႁူၵ်းလုၵ်ႈဝၼ်းၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးလႄႈ ၵမ်ႉတႅမ်ႇလႆႈတီႈ သၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီႇ တီႈၼိူဝ်ႁူင်းလီႇလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႉသီလႅင်လႅင် ဢမ်ႇၼၼ် ပိူၼ်ႈႁွင်ႉဝႃႈ သူတ်းသႂ် ပီႇၸေႇၶူဝ်လူႇ တီႈပိူၼ်ႈၶၢႆပီႇၸေႇၶူဝ်လူႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇလႆႈတီႈသႅင်ၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း ထွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇလႆႈတီႈၼၼ်ႈၶႃႈၼေႃႈ။ ၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ ပူႇၸေႃႇလႆႈတီႈၼၼ်ႈ။ တၢင်းဝဵင်းၶုၼ်ယူမ်း ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႂၢႆႇလႆႈ တီႈလဵဝ်ၵူၺ်းၶႃႈ တီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း တေလဵင်ႉၸဝ်ႈတီႈၸဝ်ႈတၢင်းလႆႈ ၵၢၼ်လဵင်ႉၸဝ်ႈတီႈၸဝ်ႈတၢင်းၵေႃႈ ပိူၼ်ႈလႄႇၵၼ်ငိူင်ႉဝႄႈဝၼ်းပႅတ်ႈ လႄႇၵၼ်ငိူင်ႉဝႄႈ ၼႂ်းဝၼ်းပုတ်ႉထႁူး ပီႈၼွင်ႉႁဝ်းၶႃႈၼေႃႈ။ တေလဵင်ႉလႆႈ မိူဝ်ႈၽုၵ်ႈၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ ၵၢင်ၼႂ်တဵမ်ၸဝ်ႉၼေႃႈ။ မိူဝ်ႈတေၸႃႇဢႃႇယုင်ႇၶိုၼ်ႈ ဢွၼ်တၢင်း 9 မူင်းၵၢင်ၼႂ် ၵၢၼ်လဵင်ႉႁႂ်ႈပဵၼ်မင်ႇၵလႃႇ ၵူၺ်းၼႃႇ ပိူၼ်ႈလဵင်ႉၽီၼႆႉ ပိူၼ်ႈလႄႇၵၼ်လဵင်ႉ ဝိူင်းမိူင်းဝူၺ်းဝၢႆး ၵၢင်ၶမ်ႈ ၽီလူးၽီၽၢႆး ဢၼ်ၼၼ်ႉထႅင်ႈသၢႆၼိုင်ႈၼေႃႈ။ ၵူၺ်းၼႃႇ သၢႆႁဝ်းၶႃႈ ပဵၼ်သၢႆမႁႃႇမဵတ်ႉတႃႇ တႃႇယူႇၵႂႃႇၵိၼ်ၵႂႃႇ တေႇဝတႃႇ သြႃႇသမႃး ပိူၼ်ႈလူလွမ်လုမ်းလႃးတူဝ်ၶိင်း တင်းယိင်းလႄႈၸၢႆး ၼႃႈႁိူၼ်းတႃယေး ပီႈၸေးႁိူၼ်းယေး ႁဝ်းၵေႃႈယဝ်ႉ ၸႃႉၸိူဝ်းၼႆႉ တေလႆႈလဵင်ႉၵၢင်ၼႂ်ၼေႃႈ။ မိူဝ်ႈမိူင်းလႅင်းယဝ်ႉ လႅတ်ႇတိုၵ်ႉထွင်ႇၶိုၼ်ႈၼႆႉ ပီႈၼွင်ႉႁဝ်းၶႃႈ ပိူၼ်ႈၵေႃႈတေဢွၵ်ႇမႃးၵိၼ်မႃးသုင်း မႃးသုတ်ႇမႃးၼူမ် ဢယႃႇၸႃႇဢႃႇႁႃႇရ တၢင်းၵိၼ်တီႈႁဝ်းလႆႈလူၵၢပ်ႈဢၢပ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး သုတ်းသဵင်ႈယဝ်ႉၵေႃႈ ယွၼ်းၸုၼ်ႉလႆႈယဝ်ႉၼေႃႈ။ ၵၢၼ်တႆႈတဵၼ်းႁွမ်လဵင်ႉၸဝ်ႈတီႈ ႁဝ်းတေလႆႈပၵ်း ၼႂ်းၵွၵ်းၵေႃႈလႆႈ ၼႃႈလိၼ်မိူင်းၵေႃႈလႆႈ ယႃႇပေဢဝ်ၵႂႃႇပၵ်းၸွမ်း ဢေႃႇၸႃႇဢႃႇႁႃႇရ ၶဝ်ႈၽၵ်းမၢၵ်ႇမႆႉ ၶဝ်ႈမုၼ်းၼမ်ႉၼူမ်းၼႃႇ ယႃႇပေဢဝ်တဵၼ်းႁွမ်ၵႂႃႇပၵ်း ပီႈၼွင်ႉႁဝ်းၶႃႈ။ ပေႃးႁဝ်းၵႂႃႇပၵ်းပဵၼ်လႅမ်ႈပဵၼ်လႅမ်ႈ ၵေႃႈပွင်ႇဝႃႈ ႁဝ်းလႆႈႁွင်ႉဢဝ်ၽီ ၽီၽၢၼ်ပီႈၽၢၼ်ၼွင်ႉ ပိူၼ်ႈႁွင်ႉဝႃႈ သမ်ႇၽဝေႇသီႇ ၸိူဝ်းၼၼ်ႉ ပိူၼ်ႈတေမႃးၵိၼ်မႃးသုင်း။ ပေႃးမႃးၵိၼ်မႃးသုင်း မႃးယႃႉတဝ်ႇၵဝ်ႇ တေႇဝတႃႇ ၽီလီၽီမျၢတ်ႈ လူလွမ်လုမ်းလႃးႁိူၼ်းႁဝ်း မႃးၸွၼ်ႇၵိၼ်ပိူၼ်ႈ ပိူၼ်ႈၵေႃႈဢမ်ႇၵိၼ်ဢၢပ်ႈႁၢၼ်ႉၸႂ်ၶႃႈ။ ႁဝ်းလဵင်ႉပိူၼ်ႈ ပိူၼ်ႈလႆႈၵိၼ် ပိူၼ်ႈၵေႃႈဢမ်ႇပေႃးၸႂ်တေႃႇႁဝ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈ မွင်ၵေႃႉဢမ်ႇပွင်ႇၸႂ်။ လဵင်ႉၸဝ်ႈတီႈၸဝ်ႈတၢင်း ဢဝ်တဵၼ်းႁွမ်ၵႂႃႇပၵ်း ဢၼ်ၼၼ်ႉလႅမ်ႈ မၢၵ်ႇမႆႉလႅမ်ႈ မၢၵ်ႇၸွၵ်းလႅမ်ႈ မၢၵ်ႇဢေႃးၸႃႇလႅမ်ႈ ဢမ်ႇလီႁဵတ်းၶႃႈ။ ႁႂ်ႈပၵ်းပဵၼ်ၼႂ်းၵွၵ်းၵေႃႈလႆႈ ၼႃႈလိၼ်မိူင်းၵေႃႈလႆႈၼေႃႈ။ ပေႃးႁဝ်းလဵင်ႉၸဝ်ႈတီႈၸဝ်ႈတၢင်း ပီႈၼွင်ႉႁဝ်းၶႃႈၼေႃႈ ၼင်ႇႁိုဝ်ဢၵျူဝ်းၼမ်ႉတွၼ်းမၼ်း တေလႆႈတင်းသွင်ၽၢႆႇ ၵေႃႉဝၢႆႇၵူမ်ႈၵွမ်ႈၼွမ်းဝႆႈ လူၵၢပ်ႈဢၢပ်ႈၵေႃႈလႆႈၵုသူဝ်ႇ ၵေႃႉတီႈလူလွမ်လုမ်းလႃးႁဝ်း တီႈပဵၼ်ၽီထွတ်ႈၽီမျၢတ်ႈ လူလွမ်လုမ်းလႃးႁိူၼ်းႁဝ်း ပိူၼ်ႈၵေႃႈတေလႆႈၵိၼ်လႆႈသုင်း လႆႈသုတ်ႇလႆႈၼူမ် ဢယႃႇၸႃႇ ဢၢႆၶဝ်ႈၽၵ်းဢေႃးႁႃႇရ ဢေႃးၸႃႇဢႃႇႁႃႇရ ၶဝ်ႈမုၼ်းၼမ်ႉၼူမ်းမၢၵ်ႇမႆႉၶွင်ႁဝ်းၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်း ဝဵင်းလမ်းပၢင်း ပူႇၸေႃႇၵူဝ်းၵႂႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလဵၵ်ႉဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းလွႆသၵဵတ်းၼေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် မိူဝ်ႈၽုၵ်ႈလႆႈလိုဝ်ႈၵၢၼ်ၶႃႈ တေၵႂႃႇပူႇၸေႃႇမႃးဝႆႉဢေႃႈ။ ႁဝ်းၵႂႃႇၵမ်းဢဝ်ၵမ်း 10 ၸုမ်ႇ 20 ၸုမ်ႇ ပေႃးတေလႆႈ ၼႂ်းႁိူၼ်းၼႂ်းယေး တီႈၶဵင်ႇၽြႃးႁဝ်း မီးၵူဝ်းၵႂႆႇတႃႇသေႇ ဝၼ်းလီဝၼ်းမျၢတ်ႈဝၼ်းထုၼ်း လႆႈၵူဝ်းၵႂႆႇတႆႈတႃႇသေႇၶႃႈ။ ဢၼ်ၼႆႉႁဝ်းၶႃႈတေဝႆႉတႆႈ ၼႂ်းဝၼ်းလိူၼ်ၸဵင်မူၼ်းလႄႈ တေတႆႈဝႆႈၽြႃးၶၢမ်ႈပီၶႃႈ။ ပဵၼ်ပုၼ်ႈၽွၼ်းလီႁၢင်ႈႁႅၼ်းဝႆႉဢွၼ်တၢင်းၼေႃႈ။ ပီႈၼွင်ႉႁဝ်းၶႃႈ တေၵႂႃႇတီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉ ပီႈၼွင်ႉတၢင်းႁၢင်လူင်ၼေႃႈ ပီႈၼွင်ႉႁဝ်းၶႃႈ တၢင်းမွၵ်ႇၶူၵ်ႉလူင် မွၵ်ႇၶူၵ်ႉၼွႆႉ ပီႈၼွင်ႉတၢင်းသႃရပီး သၼ်ၵမ်ၽႅင် ပေႃးႁႂ်ႈၸမ်ၵေႃႈ ၵႂႃႇတီႈဝဵင်းၵုမ်ၵၢမ်ၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 17 ၼႂ်းလိူၼ်ႁူဝ်ႈတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တီႈပဵၼ်လိူၼ်ၸဵင်မႂ်ႇ ၶိုၼ်ႈ 5 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆးဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၽူႈလႂ်ၸဝ်ႈလႂ်ပဵၼ်ၵူၼ်းပီပၢင်တၢႆး ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈ လႆႈတီႈၸႄႈတွၼ်ႈၼၢၼ်ႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၶုမ်တီႈလုမ်ႈသဝ်း ဢမ်ႇလီတေၸႃႉၶုတ်းၶုမ်သဝ် လုမ်ႈသဝ်း ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉ ယဝ်ႉၵေႃႈ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉငိူင်ႉဝႄႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်း ထုၵ်ႇမိူဝ်ႈၽုၵ်ႈ ၶႅမ်ႉလီၼႃႇ တေၸႃႉႁဵတ်းၵၢင်ႉႁဵတ်းၵွၼ်း ၶႅမ်ႉလီၼႃႇၶႃႈ မိူဝ်ႈၽုၵ်ႈၼေႃႈ။ တေၸႃႉသိုဝ်ႉသတ်းလဵင်ႉ ငိူင်ႉဝႄႈၵေႃႈ မႃမဵဝ်းလဵဝ် ၵွပ်ႈပိူဝ်ႈတၢင်းႁိုင် ပိုင်ႈသႂ်ႇၽႃႇတီႇသႅင်ႇ ၶီႈတူၵ်းသႂ်ႇၼၢင်းပၢတ်ႈ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼၢင်းပၢတ်ႈ 23 ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းတေၸႃႉၽုၺ်ႇသႅင် ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် ၶႅမ်ႉလီၼႃႇဢေႃႈ။ ၶႂၼ်ၽႂ်ပၢႆႈ မိူဝ်ႈၽုၵ်ႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႉတႃႇလွင်ႈၽုၵ်ႇသွမ်ႈ တီႈဢဝ်ႁူဝ်ထူဝ်ႇယူႇ တီႈဢဝ်ႁူဝ်ယူႇ ယူႇၼႂ်းလိၼ်ၶႃႈ ထူဝ်ႇလိၼ် ၶိင်ႇဢႃႇလူး ၽၵ်းမီႇၽၵ်းႁေႃ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်း ပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ပႃၶဝ်ႈသႆး ၶဝ်ႈၼမ်ဢွၵ်ႇဢေႇ ၶဝ်ႈငၢႆႈဢွၵ်ႇယၢပ်ႇ မိူဝ်ႈၽုၵ်ႈၼႆႉ ပဵၼ်ပုၼ်ႈၽွၼ်းလီၼေႃႈ။ ပဵၼ်ဝၼ်းၸူမ်ၶမ် သၢင်ႈၺၢပ်ႈၸၢင်းလႆႈလီဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၵႅပ်းတိၼ်လႆႈလီၶႃႈ။ သၢႆႉၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်းလႆႈလီ။ ၽူႈလႂ်ၸဝ်ႈလႂ် တေၸႃႉၵေႃႇတင်ႈပုၵ်းတင်ႈႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ၶိင်ႇဢွၼ်တၢင်းသုတ်း ဝၼ်းမိူဝ်ႈၽုၵ်ႈယဝ်ႉ။ မိူဝ်းၼႃႈတေမီးၵူၼ်းၸွႆႈထႅမ် တေႃႇတၢင်းၼမ်ၶႃႈ ပဵၼ်လုၵ်ႈပဵၼ်လၢင်းၵေႃႈ ယႃႇတီႇၵႃႇတႆႈၵေႃႉတႆႈသေ ပေႃႈမႄႈ ပီႈပႃႈၼႃႉဢႃ မႄႈပႃႈပေႃႈလုင်း ပိူၼ်ႈတေၸွႆႈထႅမ်ၵမ်ႉထွၵ်ႈတေႃႇႁဝ်း။ ႁဝ်းပဵၼ်ၵူၼ်းယႂ်ႇၵူၼ်းလူင် သြႃႇသမႃး ၵေႃႇတင်ႈပုၵ်းတင်ႈလွင်ႈလႂ် တေၸႃႉႁဵတ်းႁႅၵ်ႈမိူဝ်ႈၽုၵ်ႈ လူဝ်ႇလူဝ်ႇ တပႄးတပၢၼ်း ၵုပ်ႉၵၢၼ်းဝၢၼ်းဝႆႈ လုၵ်ႈႁဵၼ်း တေၸွႆႈထႅမ်ပၼ်တင်းၼမ် ၼၼ်ႉၼႃႇ မိူဝ်ႈၽုၵ်ႈပဵၼ်ပုၼ်ႈၽွၼ်းလီၼေႃႈ။ ၶိင်ႇတေႃႇငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေး ဝၼ်းမိူဝ်ႈၽုၵ်ႈ ပေႃးၵၢင်ၼႂ် 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ 12 ၼႃႇရီႇ ၵိၼ်ၶဝ်ႈဝၼ်းၶႃႈ။ ယဝ်ႉၵေႃႈ ဝၢႆးဝၼ်းၵေႃႈ တေပဵၼ် 4 မူင်းၶႂၢႆး တေႃႇပေႃးထိုင် 6 မူင်းၵၢင်ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉတၢင်းလၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ၵပ်းသိုပ်ႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်း ၼွင်ႉၼၢင်းလမ် ပွၵ်ႈၼိုင်ႈ ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ ၵဵင်းတွင်းၵႃလိ ၶုၼ်ယိင်းၶူဝ်လမ် ၼွင်ၽႃၶမ်း ယူႇတီႈသႅင်ၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ ၵပ်းသိုပ်ႇတီႈတၢင်ႉယၢၼ်းၶႃႈ တီႈသႅင်ႁိူၼ်း ၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႇ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉတၢင်းမိူင်းတႆးၼေႃႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၶႅၼ်းတေႃႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈၸဝ်ႈလႆႈယူႇလီမၢၵ်ႈမီး တူဝ်တွၼ်းပုၼ်ႈၽွၼ်း သႅင်ၽႆးတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်ၼမ်ႉ ၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ၵႃႇယတူဝ်ၶိင်း တင်းယိင်းလႄႈၸၢႆး ၼႃႈႁိူၼ်းတႃယေး ၸီးပွႆးယေး ႁႂ်ႈလီသေဢွၼ်တၢင်းသေၵဝ်ႇ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ်ဢၼ်ဝႃႈၼၼ်ႉ ႁႂ်ႈလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် လႆႈၼင်ႇသၼ်ႇတႃႉၵၢင်ၸႂ် လႆႈၸၢမ်ၸေးၸိမ်ႇ တၢင်းယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေး ၼမ်တွၼ်းၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃးမႃႉ၊ မျႃႉ သျႃးမျႃႉ၊ မျွၵ်ႉ သျႃးမျွၵ်ႉ၊ ထွၵ်ႉ သျႃးထွၵ်ႉ၊ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။